ပီၶရိတ်ႉ 2026 လိူၼ်ၸၼ်ႇၼဝႃႇရီႇ 31 ဝၼ်း တမ်ႈတီႈ ၼမ်ႉသၢႆး တူင်ႇဝဵင်းလၢင်းၶိူဝ်း ႁဵတ်းပဵၼ် ပၢင်ပွႆး မႁႃႇသတိပထၢၼ်ႇ ၺီႇလႃႇၶၢမ်ႇ ပွၵ်ႈၵမ်း 60 ယဝ်ႉၵေႃႈ ပီၵွၼ်းသႅင် တမ်ႈတီႈဝတ်ႉတီႈၵျွင်း တီႈၼႆႈၼႆလႄႈ ၶမ်ႈၼႆႉပဵၼ် ထမ်ႇမသပၢင်ႇ ၶမ်ႈဢွၼ်တၢင်းသုတ်း ၶမ်ႈတၢႆဢွၼ်တၢင်းသုတ်း ႁူဝ်ႁႅၵ်ႈမၼ်း ႁူဝ်ၶေႃႈတြႃးႁဝ်း သႂ်ႇၸိုဝ်ႈဝႃႈ တၢင်းလီတဵမ်ထူၼ်ႈ ၸင်ႇလႆႈမူၼ်ႈသိူဝ်းၼႆႉ။ တၢင်းလီတဵမ်ထူၼ်ႈ ၸင်ႇလႆႈမူၼ်ႈသိူဝ်း ဝႃႈၵေႃႈ ၼႆႉတေႁဵတ်းပဵၼ် ထမ်းတြႃး လႄႈ ႁေႃးပၼ်တီႈ ပၢင်ပွႆး မႁႃႇသတိပထၢၼ်ႇ ၸေႇတဝုၼ်ႇ မူႇလမိၼ်းၵုၼ်း တမ်ႈဢၼ်ႁဵတ်းတီႈ ၵျွင်းၼမ်ႉသၢႆး တီႈၼႆႈၼႆလႄႈ ၶွပ်ႈၸႂ်ထိုင် သြႃႇၸဝ်ႈလူင်ႁဝ်းၶဝ် ဝိၸိတ ႁူမ်ႈလူၺ်ႈ သြႃႇၸဝ်ႈၶဝ် ၺႃႇၼိင်ႇ သြႃႇၸဝ်ႈၶဝ် လၢင်းၶိူဝ်း ၼႃးၵူင်း သြႃႇၸဝ်ႈၶဝ် မၢၵ်ႇၵႅင်းမူၼ်း ၸဵမ်လူၺ်ႈ ၸုမ်းပွင်ၵၢၼ်ႁဝ်းၶဝ် ဢွၼ်ၵၼ် ၶိုင်သၢင်ႈႁၢင်ႈပွင် ပုၼ်ႈတႃႇပွႆး တီႈပဵၼ်ပွႆးသၽၢင်ႇလူင်ၼႆႉ မၼ်းငၢႆႈငၢႆႈၼႆ ၶွပ်ႈၸႂ်ယႂ်ႇၼမ်ထိုင် သြႃႇၸဝ်ႈၶဝ် ပိုၼ်ၶၢမ်ႇ တီႈၼႆႈ ၵူႈၸဝ်ႈၵူႈပႃး ဢိၵ်ႇလူၺ်ႈ ၸုမ်းပွင်ၵၢၼ်ၶဝ် ၵူႈၵေႃႉၵူၼ်း တင်းမူတ်းတင်းသဵင်ႈယူႇ။ တၢင်းလီတဵမ်ထူၼ်ႈ ၸင်ႇလႆႈမူၼ်ႈသိူဝ်းၼႆ ၶႂ်ႈႁေႃးတြႃးႁူဝ်ၼႆႉၼႆၵေႃႈ ၶႂ်ႈၵိုတ်းၵၼ်တင်း ဢၼ်ၶၢဝ်ႇငၢဝ်းလိုဝ်းႁူင် ၼႂ်းၵမ်ႇၽႃႇတီႈလဵဝ် ဢၼ် Walk for Peace ဢၼ်ဝႃႈၼႆႉ ပႆလူၺ်ႈငမ်းယဵၼ် ဢၼ်ဝႃႈၼႆႉ ၶႂ်ႈဢဝ်ၼႆႉသေလႄႈ ႁဵတ်းပဵၼ်တြႃးႁေႃးၼႄၵႂႃႇ။ ယွၼ်ႉပိူဝ်ႈသင်ၼႆ ၽွင်းမိူဝ်ႈၽြႃးပဵၼ်ၸဝ်ႈ တိုၵ်ႉယူႇသဝ်း တမ်ႈတီႈၵျွင်းၸေႇတဝုၼ်ႇၼၼ်ႉၼႆ ၸုမ်းၶုၼ်ၽီၶဝ်ၼႆႉ ၵဝ်ႈၸုမ်း မႃးၼႂ်းဝိမႃႇၼဝုတ်ႉထုၼႃႇ ၸုမ်းၶုၼ်ၽီၼၢင်းၽီၶဝ် ၵဝ်ႈၸုမ်းၼႆႉ တၵႃႇၶဝ်တွင်းဝႆႉ လၢႆၸုမ်းၵေႃႈ ၵဝ်ႈၸုမ်းၼႆႉၼႆႉ ၶဝ်လူင်းမႃးဝႆႈၽြႃး ၸုမ်းလႂ်ၸုမ်းၼၼ်ႉၼႃႇ။ ပေႃးၸုမ်းမၢႆၼိုင်ႈလူင်းမႃး မႃးဝႆႈယဝ်ႉ မႃးဝႆႈလဝ်ႈယဝ်ႉ ၶဝ်ၶိုၼ်းမိူဝ်း ၸုမ်းမၢႆသွင်လူင်းမႃး ပေႃးၸုမ်းမၢႆသွင်မိူဝ်းၵႂႃႇ ၸုမ်းမၢႆသၢမ်ၶိုၼ်းလူင်းမႃးႁႂ်ႈၼႆ ပေႃးၸုမ်းမၢႆပႅတ်ႇမိူဝ်းၵႂႃႇၼႆ ၸုမ်းမၢႆၵဝ်ႈၶိုၼ်းလူင်းမႃး မႃးလၢတ်ႈၼႄ ၶေႃႈၵႂၢမ်းဢၼ်ၶဝ်မႃးလၢတ်ႈၼႆႉၼႆႉ မၼ်းငၢမ်ႇမႅၼ်ႈ ၵၢပ်ႈပၢၼ်ႁဝ်းယၢမ်းလဵဝ်ၼႆႉ ႁဝ်းထွမ်ႇတူၺ်း ဢၼ်ၽီၶဝ်လူင်းမႃးလၢတ်ႈၼၼ်ႉ ၽီၸုမ်းမၢႆၼိုင်ႈၼႆႉ လူင်းမႃး မႃးၶူဝ်းဝႆႈၽြႃးပဵၼ်ၸဝ်ႈ ဢူႈငဝ်းၶဝ် ႁိူဝ်ႈႁိူင်းပိူင်းလႅင်းလူင်ၼႆႉမႃး ၶဝ်မႃးဝႆႈလဝ်ႈဝႃႈၸိူင်ႉႁိုဝ် ၽြႃးပဵၼ်ၸဝ်ႈၶႃႈ မိူဝ်ႈႁဝ်းၶႃႈယူႇမိူင်းၵူၼ်းၼၼ်ႉ မိူဝ်ႈႁဝ်းတိုၵ်ႉပဵၼ်ၵူၼ်းၼၼ်ႉဝႃႈၼႆ မိူဝ်ႈၶဝ်တိုၵ်ႉပဵၼ်သင် မိူဝ်ႈပၢၼ်ၶဝ်တိုၵ်ႉပဵၼ်ၵူၼ်းၼၼ်ႉၼႆ လႆႈဝႃႈ သႃႇသၼႃႇၽြႃးပဵၼ်ၸဝ်ႈၵေႃႈ တိုၵ်ႉႁိူဝ်ႈႁိူင်းပိူင်းသႂ်မႃးၵူၺ်း။ ၽြႃးပဵၼ်ၸဝ်ႈၵေႃႈ တိုၵ်ႉမႃးပဵၼ်ၽြႃးၵူၺ်း၊ ပုတ်ႉထၽႃႇသႃႇၵေႃႈ ဢမ်ႇပႆႇမီးၼမ်။ မိူဝ်ႈပၢၼ်ၼၼ်ႉၼႆႉ ၵူၼ်းဢၼ်မႃးၵႂႃႇပဵၼ်ၶုၼ်ၽီၼၢင်းၽီၸုမ်းၼၼ်ႉ ၶဝ်ၵေႃႈၸုမ်းယႂ်ႇတႄႉၵေႃႈ ၶဝ်မႃးဝႆႈလဝ်ႈၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၶႃႈ၊ ၸိူဝ်းၶႃႈၶဝ်ၼႆႉ ႁွတ်ႈထိုင်ပဵၼ်ၽီၵမ်ႇမဝသရ ၽီၽုင်းယႂ်ႇၵၢမ်ႇယႂ်ႇၶႃႈ။ ႁဝ်းၶႃႈလႆႈမႃးၸမ်ပူၺ် ၸီးၸိမ်ႇ မိူင်းသဝၼ် မိူင်းၽီဢၼ်ၼႆႉၼႆၵေႃႈ ယွၼ်ႉလူၺ်ႈၵုသူဝ်ႇသင်တႄႉၵေႃႈ ဢမ်ႇၸႂ်ႈ။ သင်ႇၶႃႇရႁၢၼ်းၶဝ်ၸဝ်ႈ ယုၵ်ႉတူဝ်ယေႃးၶိင်း ၸႂ်ႉမႃး တီႈၼႂ်းဝၢၼ်ႈႁဝ်းဝဵင်းႁဝ်း ၼႂ်းၵိဝ်ႇၼႂ်းတၢင်းႁဝ်း သင်ႇၶႃႇၸဝ်ႈၶဝ် ယေႃးၶိင်း လတ်းၵႂႃႇၽႅတ်ႈၵႂႃႇၸိူဝ်းၼႆႉ ႁဝ်းၶႃႈဢမ်ႇႁႄႉသီး ၶဝ်ဢမ်ႇႁၢမ်ႈတၢင်းပိူၼ်ႈဝႃႈ ဢမ်ႇလူဝ်ႇၶဝ်ႈမႃးၼႂ်းဝၢၼ်ႈႁဝ်း ဢမ်ႇလူဝ်ႇလၵ်ႉသဵၼ်ႈတၢင်းႁဝ်းၼႆ ၸွင်ႇၶဝ်ဝႃႈ ၶဝ်ဢမ်ႇဝႃႈ ၶဝ်ဢမ်ႇဝႃႈၸိူင်ႉၼၼ်ၼႆ ၶဝ်သမ်ႉႁဵတ်းသင်ၼႆ ၶဝ်ႁပ်ႉတွၼ်ႈဝႃႈ ၶဝ်ႁဵတ်းသင်ၵေႃႈ ၶဝ်ႁပ်ႉတွၼ်ႈ ဢေႃႈ ယေႃးၶိင်းမႃးၶႃႈ လတ်းၵႂႃႇတၢင်းၼႆႉၶႃႈ သဵၼ်ႈတၢင်းလတ်းပဵၼ်တၢင်းၼႆႉၶႃႈ ၶဝ်ႁပ်ႉႁူမ်ၸူမ်းတွၼ်ႈၼႃႇ သင်ႇၶႃႇရႁၢၼ်းမႃးၵေႃႈ ၶဝ်ၸူမ်းတွၼ်ႈ ၵွပ်ႈပိူဝ်ႈၽွၼ်းလီၵုသူဝ်ႇ ဢၼ်ႁဝ်းႁပ်ႉတွၼ်ႈဢၼ်ၼႆႉလႄႈ ႁဝ်းၶႃႈၼႆႉ တၢႆသေၽဝမိူင်းၵူၼ်း ၼီႁွတ်ႈထိုင်ၽဝၸၼ်ႉၽႃႉမိူင်းၽီၼႆႉၼႆ ႁဝ်းၶႃႈလႆႈမႃးပဵၼ်ၽီၵမ်ႇမဝသရ ၽုင်းယႂ်ႇၵၢမ်ႇယႂ်ႇၼႆၶႃႈဢေႃႈ။ ၵုသူဝ်ႇႁပ်ႉသင်ႇၶႃႇရႁၢၼ်းၼႆႉ ၸွင်ႇမၼ်းယႂ်ႇဢမ်ႇယႂ်ႇဢႃႈ။ တၵႃႇႁဝ်းၶဝ် ပေႃးတၵႃႇရႁၢၼ်းၶဝ် ၽႅဝ်မႃးတီႈဝၢၼ်ႈႁဝ်း တီႈဝဵင်းႁဝ်း ၸိူဝ်းၼႆႉၼႆ ၸွင်ႇလီႁပ်ႉဢမ်ႇလီႁပ်ႉဢႃႈ။ လီႁပ်ႉ။ မိူဝ်ႈပၢၼ်ၼၼ်ႉၵေႃႈ ၶဝ်ၵေႃႈပႆႇႁူႉၸၵ်းသင်ႇၶႃႇရႁၢၼ်းၼေႃႈ၊ သႃႇသၼႃႇၽြႃးပဵၼ်ၸဝ်ႈ တိုၵ်ႉႁိူဝ်ႈႁိူင်းမႃးၵူၺ်းလႄႈ ၶဝ်ႁပ်ႉတွၼ်ႈၼႆ လႆႈပဵၼ်ၵုသူဝ်ႇဢၼ်ၼိုင်ႈၼႆ ၽီၶဝ်မႃးဝႃႈၸိူင်ႉၼႆ။ ႁဝ်းၵေႃႈၶုၵ်းၸႂ်လႆႈ တြႃးႁူဝ်ၼႆႉ ႁဝ်းႁေႃးမႃး ၸဵမ်မိူဝ်ႈပူၼ်ႉမႃး 30 ပီပၢႆ။ ဢေႃႈ ၶိုၼ်းမႃးတူၺ်း တီႈၼႂ်းသူဝ်ႇသျႄႇမီႇတီႇယႃႇ ယၢမ်းလဵဝ် မုၼ်ၸဝ်ႈတီႈမိူင်းဢမေႇရိၵၢၼ်ႇ ၸဝ်ႈဝႅတ်ႉၼၢမ်း လၢဝ်း မၢၼ်ႈ ၸဝ်ႈထေႇရဝႃႇတ ၶဝ်ၸဝ်ႈလုၵ်ႉတီႈ တႅၵ်ႉသႅတ်ႉသေလႄႈ လုၵ်ႉဢဝ်မိူင်း သေမိူင်းတႅၵ်ႉၶသတ်ႉသေလႄႈ ပႆတေႃႇပေႃးထိုင်ဝဵင်းလူင်ၶဝ် ဝေႃႇသျိင်ႇတၼ်ႇ တီႇသီႇၼၼ်ႉ ဝေႃႇသျိင်ႇတၼ်ႇ တီႇသီႇၼၼ်ႉၼႆႉ လၵ်းမၼ်းၼႆႉ မီးၵႃႈႁိုဝ်ၼႆ 2300 လၵ်းဢႃႈ ၶဝ်ၸဝ်ႈပႆဢႃႈၼႆႉ လၢႆလၵ်းဢေႃႈ 2300 လၵ်းဢေႃႈ။ ၶၢဝ်းတၢင်းၶဝ်ၸဝ်ႈပႆၼႆႉ 120 ဝၼ်း ၶဝ်ဢၢၼ်းဝႆႉ။ ပေႃးထိုင်လိူၼ်ၾႅပ်ႉဝႃႇရီႇ မွၵ်ႈ 19 ဝၼ်းၸိူဝ်းၼႆႉ ၶဝ်တေၽႅဝ်ဝဵင်းလူင် မိူၼ်ၸိူင်ႉမိူင်းယၢင်ႇၵုင်ႇၸိူဝ်းၼၼ်ႉၵႂႃႇ ဝဵင်းလူင် မြို့တော်လူင်ၼႆႉ ၶႅပ်ႉပိတႄႇ ၶဝ်တေၽႅဝ် ၶႅပ်ႉပိတႄႇ ဝေႃႇသျိင်ႇတၼ်ႇ တီႇသီႇ ၶဝ်တေၽႅဝ်ၵႂႃႇပုၼ်ႉၼႆႉ ၶဝ်တေပႆမႃး မိူဝ်ႈၼႆႉလႆႈမႃး 98 ဝၼ်းဢေႃႈ ၶဝ်ၸဝ်ႈပႆဢဝ်ၵူၺ်း ၶၢဝ်းတၢင်း 2300 ၸွင်ႇငၢႆႈငၢႆႈဢႃႈ။ ၼႆႉပႆဢဝ်ၼႆႉ ဢမ်ႇၸႂ်ႈၶီႇၵႃး ပႆဢဝ်။ မၢင်ၸဝ်ႈယင်းဢမ်ႇတိုဝ်းၶႅပ်းတိၼ်ၼေႃႈ။ မိူဝ်ႈမႃး ပူၼ်ႉမႃးသွင်သၢမ်ဝၼ်းၼႆႉ ၶဝ်လႆႈပႆလတ်းမႃး ၼႂ်းၵႄႈမူၺ်ႁႃတူၵ်းၼေႃႈ။ ႁႃၼႆႉ ၵႂၢမ်းတႆးပဵၼ်သၼူဝ်း၊ မူၺ်ႁႃၼႆႉပဵၼ်သၼူဝ်း။ ပေႃးၵႂႃႇတၢင်းပီႈၼွင်ႉတႆးႁဝ်း တၢင်းမိူင်းၼိူဝ်ပုၼ်ႉၼႆႉ မူၺ်ႁႃတူၵ်းဢႃႈၼႆ မၼ်းပွင်ႇဝႃႈ သၼူဝ်းၼႆႉတူၵ်းမႃး ပဵၼ်သၼူဝ်းၼႆႉပဵၼ်ႁႃ၊ ၵႂၢမ်းတႆးဝႃႈ မူၺ်ႁႃၼႆႉပဵၼ်သၼူဝ်း။ မူၺ်ၶၢပ်ႇ မူၺ်ႁႃၼၼ်ႉတူၵ်းမႃး၊ မူၺ်ၽွင်ၼႆႉတူၵ်းမႃးၼႆ ၶဝ်လႆႈပႆၼႂ်းၵႄႈၼၼ်ႉ ၵေႃႈလႆႈတိုဝ်းသွၵ်းတိၼ်ၼႃႇ။ ဢၼ်ၼႆႉ ၶဝ်ၸဝ်ႈပႆၼႆႉ ၵူၼ်းမိူင်းဢမေႇရိၵၢၼ်ႇၶဝ် ပႆႇယၢမ်ႈႁၼ်မုၼ်ၸဝ်ႈထေႇရဝႃႇတ တႄႉတႄႉဝႃႈဝႃႈလႄႈ ၶဝ်ၸူမ်းသိူဝ်းႁပ်ႉတွၼ်ႈၼႃႇ။ သူၵေႃႈတေလႆႈႁၼ်ယူႇၵႃႈ ၼႂ်းတိၵ်ႉတွၵ်ႉႁိုဝ် ၼႂ်းၾဵတ်ႉပုၵ်ႉႁိုဝ် ၼႂ်းလၢႆးႁိုဝ် ၼႂ်းယူႇထုပ်ႉႁိုဝ် ၸိူဝ်းၼႆႉ ၸွင်ႇႁၼ်ၼႃႇ ဢမ်ႇႁၼ်ၼႃႇ။ ၼၼ်ႉၶဝ်ႁပ်ႉတွၼ်ႈၼႆႉ ႁဝ်းၸူမ်းၸွမ်းၶဝ်ၸဝ်ႈ ၵူၼ်းမိူင်းဢမေႇရိၵၢၼ်ႇၶဝ် ၶဝ်လႆႈၵုသူဝ်ႇၼၼ်ႉ ၸွင်ႇလႆႈဢမ်ႇလႆႈဢႃႈ။ ၶဝ်ႁပ်ႉတွၼ်ႈလႄႈ ၶဝ်လႆႈၵုသူဝ်ႇ ၶဝ်ပႆႇယၢမ်ႈႁၼ်မုၼ်ၸဝ်ႈထေႇရဝၢတ်ႈ။ ၵႃႈၵွၼ်ႇတွၼ်ႈဢွၼ်ၼႆႉ ၵူၼ်းမိူင်းဢမေႇရိၵၢၼ်ႇၼႆႉ ၶဝ်ဢမ်ႇႁူႉၸၵ်းမုၼ်ၸဝ်ႈ၊ ၶဝ်တေႁူႉၸၵ်းၽႂ်ၼႆ ၶဝ်တေႁူႉၸၵ်း တလၢႆးလႃးမႃးၼႆႉ ဢွၼ်တၢင်းၼႃႇ။ မိူဝ်ႈ 1973 ၸိူဝ်းၼၼ်ႉ တလၢႆးလႃးမႃးၵႂႃႇလၢတ်ႈၵႂၢမ်းလွင်ႈငမ်းယဵၼ် တီႈမိူင်းဢမေႇရိၵၢၼ်ႇၼႆႉ ၶဝ်ႁူႉၸၵ်းတလၢႆးလႃးမႃးဢွၼ်တၢင်းၼႃႇ။ ဝၢႆးၼၼ်ႉ ၶဝ်သမ်ႉႁူႉၸၵ်းၽႂ်ထႅင်ႈၼႆ ၶဝ်ႁူႉၸၵ်းမုၼ်ၸဝ်ႈၶႄႇဝႃႈ။ ႁူႉၸၵ်းၽႂ်ၵေႃႈ မုၼ်ၸဝ်ႈၶႄႇၼႆႉ ၶဝ်ႁူႉၸၵ်း ၶဝ်ႁူႉၸၵ်းယွၼ်ႉပိူဝ်ႈသင်ၼႆ ၶဝ်ႁူႉၸၵ်းယွၼ်ႉပိူဝ်ႈ ၸႅတ်ႉလီႇ ဢၼ်ႁွင်ႉဝႃႈ လီႇလိၼ်ႇၸေႇၼၼ်ႉၼႃႇ။ ၸိုဝ်ႈၶႄႇပဵၼ် လီႇလိၼ်ႇၸေႇ ၸိုဝ်ႈဢင်းၵိတ်ႉႁွင်ႉဝႃႈ ၸႅတ်ႉလီႇၼၼ်ႉ မၼ်းႁဵတ်းမုၼ်ၸဝ်ႈၶႄႇလႄႈ ပတ်းလဵၼ်းပတ်းလၢႆးၼၼ်ႉ ၶဝ်ႁူႉၸၵ်းဢၼ်ၼၼ်ႉၼႃႇ။ မုၼ်ၸဝ်ႈထေႇရဝၢတ်ႈႁဝ်းၼႆႉ ၶဝ်ဢမ်ႇပေႃးႁူႉၸၵ်း။ တႆးၵေႃႉၸဝ်ႈပႃးၼိုင်ႈ ယူႇတီႈမိူင်းသီႇရိလင်းၵႃး သီႇႁူဝ်ႇလႄႈ မၼ်းၵႂႃႇလႄႇမိူင်းဢမေႇရိၵၢၼ်ႇ မိူဝ်ႈ 1980 ပၢႆလိူဝ်လိူဝ်ၼၼ်ႉ မၼ်းၵႂႃႇၼႆႉ ဢမေႇရိၵၢၼ်ႇၶဝ်ဢမ်ႇႁူႉၸၵ်း ယွၼ်ႉဝႃႈပဵၼ်မုၼ်ၸဝ်ႈထေႇရဝႃႇတ။ ထေႇရဝႃႇတၼႆႉ မီးႁႃႈမိူင်းၼေႃႈ၊ မိူင်းမၢၼ်ႈ မိူင်းထႆး မိူင်းလၢဝ်း မိူင်းၵမ်ႇပူးၶျႃး မိူင်းသီႇရိလင်းၵႃးၼႆႉ ႁႃႈမိူင်းၼႆႉ ပဵၼ်မိူင်းထေႇရဝႃႇတ။ ဢၼ်ၵႂႃႇၽႅဝ်မိူင်းၶႄႇ မိူင်းၸပၢၼ်ႇ ၵူဝ်းရီးယႃး ၸိူဝ်းၼႆႉ ႁွင်ႉဝႃႈ မႁႃႇယႃႇၼၼႆႉ ႁွင်ႉဝႃႈ မႁႃႇယၢၼ်ႇၼႆႉ။ ၶဝ်ႁူႉၸၵ်းမႁႃႇယၢၼ်ႇ ႁူႉၸၵ်းတလၢႆးလႃးမႃး ႁူႉၸၵ်းမုၼ်ၸဝ်ႈၶႄႇ သျၢဝ်ႇလိၼ်ႇ ၸႅတ်ႉလီႇ ၶဝ်ၸိူဝ်းၼႆႉ။ တႆးၵေႃႉၸဝ်ႈၵႂႃႇၽႅဝ်မိူင်းၼၼ်ႉ မၼ်းၵႂႃႇၶိုၼ်ႈႁိူဝ်းမိၼ်ၼႆႉ ၵႂႃႇလူင်းၼႂ်းမိူင်းဢမေႇရိၵၢၼ်ႇ ၶီႇႁိူဝ်းမိၼ်ႁိုင်ၼႃႇ ပေႃးၵႂႃႇလူင်းတီႈၶူင်ႇႁိူဝ်းမိၼ်ၼေႃႈၼႆ ၵူၼ်းႁဝ်းၼႆႉ ၵႂႃႇလႂ်ၵေႃႈ သမ်ႉပႃး ဢၼ်တူႇဢၼ်ၼဝ်ႈ ၵႂႃႇႁင်းၽႂ်ႁင်းမၼ်း ၸွင်ႇပႃးဢမ်ႇပႃး။ တႆးၵေႃႉၸဝ်ႈႁဝ်း မၼ်းၶႂ်ႈၵႂႃႇဢွၵ်ႇၼွၵ်ႈ ၵႂႃႇတီႈ ရႅတ်ႉသရုမ်း ၵႂႃႇတီႈႁွင်ႈဢွၵ်ႇၼွၵ်ႈ။ တီႈၶူင်ႇႁိူဝ်းမိၼ်ၼႆႉ ပိူၼ်ႈႁဵတ်းဝႆႉ ႁၢင်ႈၵူၼ်းၸၢႆး ႁၢင်ႈၵူၼ်းယိင်း ၸွင်ႇမီး ပိူၼ်ႈႁဵတ်းဝႆႉၸိူင်ႉၼၼ်ၼႃႇ။ မုၼ်ၸဝ်ႈမုၼ်ၸၢင်းပႃးၼႆႉ မၼ်းပဵၼ်ၵူၼ်းၸၢႆးလူး ၸင်ႇလႆႈႁဵတ်းယႃႇႁၢၼ်း ၸွင်ႇၸႂ်ႈ။ မၼ်းၵႂႃႇၶဝ်ႈတီႈႁွင်ႈၵူၼ်းၸၢႆးၼၼ်ႉၼႆ ဢမေႇရိၵၢၼ်ႇၶဝ်ဢိင်ပႆလူၺ်ႈ Hey, this Indian lady, you go that side. ႁိူၺ်း ၼၢႆးၵလႃး မႂ်းၵႂႃႇတၢင်းပုၼ်ႉလႄႈ ၵႂႃႇတၢင်းၽူႈယိင်းၼၼ်ႉလႄႈၼႆ ထၢင်ႇပဵၼ်ၽူႈယိင်းဝႃႈ။ ၶွင်ၼုင်ႈသၢင်ႇၵၢၼ်းၼႆႉ မၼ်းသမ်ႉမိူၼ်ၽႃႇသႃႇလီႇၵလႃးဝႆႉၼၼ်ႉၼႃႇ ၶဝ်ထၢင်ႇပဵၼ်ၼၢႆးၵလႃးဝႃႈ။ မၼ်းဝႃႈ ၵေႃႈပဵၼ်ယႃႇႁၢၼ်းၼၼ်ႉ ၶဝ်ဢမ်ႇႁူႉၸၵ်း ၵႂႃႇတၢင်းပုၼ်ႉလႄႈၼႆ ထၢင်ႇပဵၼ်ၽူႈယိင်းဝႃႈ။ ၽိူဝ်ႇၶိင်းဢင်းၵိတ်ႉ ၶိင်းဢမေႇရိၵၢၼ်ႇၶဝ်ႈၵႂႃႇ မၼ်းၵေႃႈၶဝ်ႈၵႂႃႇၸွမ်းၼႂ်းႁွင်ႈၼၼ်ႉ ၶဝ်ဢွၼ်ၵၼ်တူၺ်းမၼ်းၼႃႇ မုၼ်ၸၢင်း ၼၢႆးၵလႃးၼႆႉ ၶဝ်ႈမႃးႁဵတ်းသင်ၼႆၼႃႇ မၼ်းၵေႃႈ ထၢင်ႇၵေႃႈသမ်ႉတဵမ်ဝႆႉ မၼ်းမီးႁွင်ႈၵူၼ်းၸၢႆးၼႆႉ မၼ်းၵၼ်တေႃႇတေႃႇလႃႈ မၼ်းမီးတီႈဢၼ်ၸုၵ်းႁေ ၽၢႆႇၼွႆႉၼၼ်ႉမီးၼေႃႈ ၼႃႈထိတိ ဢၵိလၼေႃး ဢုတ်ႉသရံ ပသ်သရံ ဝႃႇ ၵသႃႇမႃႇ ၵရိတႃႇမိ တိၵ်ႉၶႃႇ ၵရၼီႇယၼႆႉ ပေႃးပဵၼ်သင်ႇၶႃႇရႁၢၼ်းၼႆႉ ပေႃးယူႇလီၵွၼ်ႇၼေႃႈ ပေႃးတိုၵ်ႉယူႇလီၼႆႉ ၸုၵ်းႁေယဵဝ်ႈၼႆႉ ထုၵ်ႇဢပၢတ်ႈဢေႃႈ တေလႆႈငွမ်ႁေယဵဝ်ႈ။ ၵူၺ်းၵႃႈ ပေႃးဢမ်ႇယူႇလီၼႆတႄႉၵေႃႈ ၵူၼ်းထဝ်ႈၼႃႇ ၸိူဝ်းၼႆႉတႄႉၵေႃႈ ၸုၵ်းႁေယဵဝ်ႈၵေႃႈလႆႈယူႇ ၵၼ်တေႃႇတေႃႇလႃႈ။ မုၼ်ၸၢင်းၵတ်ႉ သီႇႁူဝ်ႇၼၼ်ႉ မၼ်းၵေႃႈၶႂ်ႈႁူႉဝႃႈ ၶိင်းဢမေႇရိၵၢၼ်ႇၼၼ်ႉ ၵဝ်ၼႆႉပဵၼ်ၵူၼ်းၸၢႆးဢေႃႈ မၼ်းၵေႃႈၶႂ်ႈႁူႉၸိူင်ႉၼၼ် မၼ်းၵေႃႈယူႇႁိမ်းၶိင်းဢမေႇရိၵၢၼ်ႇၼၼ်ႉႁေၵေႃႈ ၸုၵ်းႁေလႄႈ ပွႆႇၽႆးဢွၼ်ဢွၵ်ႇၵႂႃႇၼၼ်ႉ ၶိင်းဢမေႇရိၵၢၼ်ႇ ၸင်ႇလႆႈ ဢေႃႈ မႂ်းပဵၼ်ၵူၼ်းၸၢႆးၼေႃႈၼႆ ၸင်ႇလႆႈႁူႉၼၼ်ႉ။ ပေႃးဝႃႈ ၶဝ်ပႆႇႁူႉၸၵ်း မုၼ်ၸဝ်ႈထေရဝႃႇတၵႃႈ တေႃႈလဵဝ်တႄႉ ၶဝ်ႁူႉ ပီၼႆႉတႄႉ မုၼ်ၸဝ်ႈၶဝ် မိူဝ်ႈၸဝ်ႉတႄႉ ၶဝ်ၸဝ်ႈ 24 ပႃး ၶဝ်ၸဝ်ႈပႆမႃး ၸွမ်းတၢင်းပႆမႃး ဢမ်ႇတၼ်းႁိုင် တၼ်းလႆႈ 2 ဝူင်ႈယူႇ ၵႃးမႃးၽႃႇ ၽၢႆႇလင်ၵႃးၶဝ် မႃးၺႃးမုၼ်ၸၢင်းၶဝ် သၢမ်သီႇပႃး မၢတ်ႇၸဵပ်းၵႂႃႇ မုၼ်ၸဝ်ႈလၢဝ်းပၢင်း လႆႈတႅပ်းပႅတ်ႈၶႃမၼ်း။ ၼႂ်းၶဝ်ၼၼ်ႉ ပႃးမႃဢွၼ်ႇတူဝ်ၼိုင်ႈ ဢႃႇလေႃးၵၼႆႉၵေႃႈပႃး ၶဝ်ပႆၼၼ်ႉ တၵႃႇၶဝ်တူၺ်း ၼႆႉၶဝ်ပႆမႃးၼႆႉ ၵူၼ်းမိူင်းဢမေႇရိၵၢၼ်ႇ ဢွၼ်ၵၼ်ႁပ်ႉၼႆႉ ၼႆႉၶဝ်လႆႈၵုသူဝ်ႇ မိူၼ်ၸိူင်ႉဢၼ်ႁဝ်းဝႃႈ ၼႂ်းဝိမႃႇၼဝတ်ႉထုၼႆႉ ပီၸုမ်းၼႆႉ ၶဝ်ဝႆႈယဝ်ႉၵေႃႈ ၶဝ်ၶိုၼ်းပွၵ်ႈမိူဝ်းၵႂႃႇ ၸဝ်ႈၶႃႈ ႁဝ်းၶႃႈမႃးဝႆႈသႃႇၸဝ်ႈၼႆႉ ႁဝ်းၶႃႈလႆႈႁပ်ႉသင်ႇၶႃႇၸဝ်ႈ ႁဝ်းၶႃႈလႆႈၽွၼ်းလီၼႆႉၵေႃႈ ၵူၺ်းၵႃႈ ပႆႇတဵမ်ထူၼ်ႈ ဢၼ်ၵႄႈၵေႃႈမီး သင်ဝႃႈႁဝ်းၶိုၼ်းၽႅဝ်မိူင်းၵူၼ်းၼႆၵေႃႈ ႁဝ်းတေႁဵတ်းတၢင်းလီၼႆႉ တဵမ်ထူၼ်ႈၶႃႈ သင်ဝႃႈ ၶဝ်မိူဝ်းၵႂႃႇ ၸုပ်ႈမၢႆသွင်ၼႆႉ ၶိုၼ်းလူင်းမႃးဝႃႈ ၵဝ်ႈၸုပ်ႈ လၢႆၸုပ်ႈ ဢွၼ်ၵၼ်ဝႃႈၸွမ်းၼႆႉ ႁပ်ႉဝႆႈတီႈယူႇ ပၼ်ယိုၼ်ႈလူႇ ယူႇထွမ်ႇတွင်းဝူၼ်ႉၵမ် ႁပ်ႉဝႆႈတီႈယူႇ ပၼ်ယိုၼ်ႈလူႇ ယူႇထွမ်ႇတွင်းဝူၼ်ႉၵမ် ၵဝ်ႈပိူင်တၢင်းလီ ဢမ်ႇတဵမ်ပီ ၽီၶဝ်မႆႈၸႂ်ၼမ် ၵဝ်ႈပိူင်တၢင်းလီ တဵမ်ထူၼ်ႈပီ ၽီၶဝ်သိူဝ်းၸႂ်ၼမ်။ ပေႃးတၢင်းလီၼႆႉ တဵမ်ထူၼ်ႈၼႆ တေလႆႈသိူဝ်းၸႂ်ဢႃႈ။ ၽီၸုပ်ႈမၢႆၼိုင်ႈတႄႉ ဢမ်ႇပေႃးသိူဝ်းၸႂ် ၶဝ်ၶိုၼ်းမိူဝ်းၵႂႃႇ ၸုပ်ႈမၢႆသွင်မႃး ၽြႃးပဵၼ်ၸဝ်ႈၶႃႈ ႁဝ်းၶႃႈၼႆႉ ပဵၼ်ၸုမ်းၽီမၢႆသွင် မိူဝ်ႈယူႇမိူင်းၵူၼ်းၼၼ်ႉ ႁဝ်းၶႃႈႁပ်ႉသင်ႇၶႃႇ ယႃႇႁၢၼ်းယွမ်းၵႃး ၶဝ်သမ်ႉႁဵတ်းသင်ၼႆ ၶဝ်ဝႆႈဝႃႈၼႆ ၶဝ်ယင်းၵေႃႈ ၶဝ်ဝႆႈၼႆ ၶဝ်လႆႈၵုသူဝ်ႇဝႃႈၼႆ တၵႃႇပေႃႈမႄႈၶဝ် ၸွင်ႇမေႃဝႆႈဢႃႈ သင်ႇၶႃႇယႁၢၼ်း ၸွင်ႇလႆႈၵုသူဝ်ႇ ၼႆ ၶဝ်ဝႆႈႁႂ်ႈႁဝ်းၶႃႈ တွၼ်းပူၼ်ႉသေ ၽီၸုမ်းမၢႆၼိုင်ႈၼၼ်ႉၶႃႈ ႁဝ်းၶႃႈလႆႈၵုသူဝ်ႇယႂ်ႇသေၼၼ်ႉ ဢူႈၽုင်းၵေႃႈယႂ်ႇသေ ၸုမ်းမၢႆၼိုင်ႈၶႃႈ။ ႁဝ်းၵေႃႈတူၺ်းၵူၼ်းမိူင်းဢမေႇရိၵၢၼ်ႇၶဝ် ၵမ်ႈၽွင်ႈၵေႃႈ ႁွမ်းမိုဝ်းဝႆႈၼၼ်ႉ ၶဝ်ပဵၼ်မိူင်းၶရိတ်ႉယၢၼ်ႇ ပဵၼ်မိူင်းဢၼ်ၵေႃႈ ဢၼ်ဝႆႈမၼ်းၼႆႉ ပွင်ႇဝႃႈႁင် ပွင်ႇဝႃႈၼပ်ႉယမ် ရိတ်ႉသပႅၵ်ႉၼေႃႈ ပွင်ႇဝႃႈၼပ်ႉယမ်။ လွင်ႈၼပ်ႉယမ်ၼၼ်ႉၼႆႉ မၼ်းၸိုဝ်ႈဝႃႈ တေလႆႈႁွမ်းမိုဝ်းသွင်ၽႃႇ ႁွမ်းၵၼ်ၼႆလႄႈ ၵူမ်ႈႁူဝ်ဝႆႈ ၸင်ႇႁွင်ႉဝႃႈ ၼပ်ႉယမ် ရိတ်ႉသပႅၵ်ႉၼႆႉ မၼ်းၸိုဝ်ႈ။ တေႃႈၼႃႈ သေႃးၼတၼ်ႇတ ပုင်ႇၼႃးလူင်ၵွင်ႈ မၼ်းပဵၼ်ပုင်ႇၼႃးၸိူဝ်ႉၶိူဝ်းယႂ်ႇ။ ပုင်ႇၼႃးၶဝ်ၵေႃႈ ဢမ်ႇပေႃးၶႂ်ႈၼပ်ႉယမ်ၽြႃး ၵူၺ်းၵႃႈ မၼ်းသမ်ႉၼပ်ႉယမ်လႄႈ မၼ်းလမ်လမ်မႃးသပ်းသႅပ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၶႃႈ ၶႃႈၼႆႉပဵၼ်ပုင်ႇၼႃးသေႃးၼတၼ်ႇတ ၶႃႈၼႆႉၶီႇမႃႉၽိူၵ်ႇ လေႃႉၽိူၵ်ႇ ၼိုင်ႈဝၼ်းၼိုင်ႈ သိူဝ်ႈၶူဝ်းၽိူၵ်ႇ မႃႉၶႃႈၵေႃႈပဵၼ်မႃႉၽိူၵ်ႇ လေႃႉၶႃႈပဵၼ်လေႃႉၽိူၵ်ႇ ၶႃႈၵေႃႈၼုင်ႈသိူဝ်ႈၶူဝ်းၽိူၵ်ႇ ၵူၺ်းၵႃႈ ၶႃႈပဵၼ်ပုင်ႇၼႃးၸိုဝ်ႈသဵင်ယႂ်ႇလႄႈ ပေႃးၶႃႈၵႂႃႇၵူမ်ႈဝႆႈ ၵူမ်ႈၵွမ်ႈၼွမ်းဝႆႈၽြႃးပဵၼ်ၸဝ်ႈၼႆႉ ၵူဝ်ပုင်ႇၼႃးတၢင်ႇၸိူဝ်ႉသေ ၵူဝ်ၶဝ်ပဵၼ်ဢၵုသူဝ်ႇ ၵွပ်ႈၼႆ ၶႃႈယွၼ်းဝႆႈလဝ်ႈၽြႃးပဵၼ်ၸဝ်ႈ ၶႃႈၼပ်ႉယမ်ၽြႃးယူႇ ၵူၺ်းၵႃႈ လၢႆးဝႆႈၽြႃးၼႆႉ ၽြႃးပဵၼ်ၸဝ်ႈမၵ်းမၼ်ႈပၼ်သေၵမ်းၼႆ။ ႁဵတ်းႁိုဝ်လႃႇ ပုင်ႇၼႃးၼႆ။ ဢေႃႈ ပေႃးယၢမ်းမိူဝ်ႈၶႃႈၶီႇလေႃႉမႃႉ ပေႃးႁၼ်ၽြႃးပဵၼ်ၸဝ်ႈၼႆ ၶႃႈဢမ်ႇတၼ်းၶုပ်းဝႆႈၼႆၵေႃႈ ၶႃႈတေယုၵ်ႉၶွၼ်ႉၶႃႈ။ ပေႃးၶႃႈယုၵ်ႉၶွၼ်ႉၽႅတ်ႈမႃႉၶႃႈၼႆၵေႃႈ ပွင်ႇဝႃႈၶႃႈဝႆႈၽြႃးပဵၼ်ၸဝ်ႈ မၵ်းမၢႆပၼ်သေၵမ်းၶႃႈ။ မၢင်ပွၵ်ႈမၢင်လႂ် ၶႃႈဢမ်ႇတၼ်းယုၵ်ႉၶွၼ်ႉၵေႃႈ ၶႃႈတေပူတ်းမၢၵ်ႇႁူဝ်ၶႃႈ။ ပေႃးၶႃႈပူတ်းမၢၵ်ႇႁူဝ်ၼၼ်ႉ ပွင်ႇဝႃႈၶႃႈဝႆႈၽြႃးယဝ်ႉ ဝႃႈၸိူင်ႉၼႆဝႃႈၼႆၼေႃႈ။ ပေႃးဝႃႈ ၽြႃးပဵၼ်ၸဝ်ႈမႃး သင်ဝႃႈပဵၼ်တၢင်ႇတီႈသီႇလႅၼ် ၶႃႈဢမ်ႇတၼ်းဝႆႈၽြႃးပဵၼ်ၸဝ်ႈ။ ပေႃးဝႃႈၶႃႈလုၵ်ႉၸုၵ်းပၼ်ၼႆၵေႃႈ မိူၼ်တင်းဝႃႈၶႃႈဝႆႈၽြႃးၶႃႈ။ ပေႃးဝႃႈၽြႃးပဵၼ်ၸဝ်ႈမႃး ပေႃးဝႃႈၶႃႈၼင်ႈပၼ်ၼႆၵေႃႈ မိူၼ်တင်းၶႃႈဝႆႈၽြႃးၶႃႈ။ မိူၼ်တင်းဝႃႈ ၶႃႈဢမ်ႇတၼ်းႁဵတ်းဢၼ်ၼႆၵေႃႈ ပေႃးၶႃႈငွၵ်းႁူဝ်ၸိူင်ႉၼႆၵေႃႈ မိူၼ်တင်းၶႃႈဝႆႈၽြႃးၼႆ ၽြႃးပဵၼ်ၸဝ်ႈ မၢႆတွင်းၼင်ႇၼႆၶႃႈၼႆ။ ၽြႃးပဵၼ်ၸဝ်ႈဝႃႈ ႁဵတ်းႁိုဝ်ၵေႃႈယဝ်ႉ သႅၼ်ပိူင် မီးတီႈလႂ် မီးတီႈၸႂ်ၵူၺ်း။ ၵူၼ်းဢမေႇရိၵၢၼ်ႇၶဝ် တေႃႈလဵဝ် ၵမ်ႈၽွင်ႈၵေႃႈ ႁွမ်းမိုဝ်းဝႆႈ ၵမ်ႈၽွင်ႈၵေႃႈ ယိပ်းဢူၵ်းၶဝ်ဝႆႉၼႆ ၶဝ်ၼပ်ႉယမ် ၵမ်ႈၽွင်ႈၵေႃႈ ၵူမ်ႈႁူဝ် ဢၼ်ၼၼ်ႉပဵၼ် ရိတ်ႉသပႅၵ်ႉ ၶဝ်ၼပ်ႉယမ် ဢၼ်ၼၼ်ႉၵေႃႈ လႆႈၵုသူဝ်ႇ ၸွင်ႇလႆႈဢမ်ႇလႆႈ။ ႁဝ်းႁႃးတႄႉၵေႃႈ ႁဝ်းပဵၼ်ၸၢဝ်းၶိူဝ်း ၵူၺ်းယၢမ်းပုတ်ႉထၽႃႇသႃႇ ႁဝ်းမေႃႁွမ်းမိုဝ်းဝႆႈ လီလီငၢမ်းငၢမ်းၼႆ။ ၽီၸုပ်ႈမၢႆသွင်ၼႆႉၵေႃႈ မိူဝ်းၵႂႃႇ ႁဝ်းၶႃႈၵေႃႈ ၵဝ်ႈပိူင်တၢင်းလီ ဢမ်ႇတဵမ်ၽီ ဢမ်ႇတဵမ်လီ ၽီၶဝ်မႆႈၸႂ်ၼမ် ႁဝ်းၵေႃႈ ပႆႇတဵမ်ထူၼ်ႈၶႃႈ။ ၸုပ်ႈမၢႆသၢမ်လူင်းမႃး ႁပ်ႉဝႆႈတီႈယူႇၼႆ။ ႁဝ်းၶႃႈၼႆႉ ႁပ်ႉတွၼ်ႈလဵဝ် ဢမ်ႇၵႃး ဝႆႈသႃပႃး သမ်ႉပၼ်တီႈယူႇဝႃႈၼႆ။ ပၼ်ၼင်ႇၵေႃႈ ပေႃးသင်ႇၶႃႇရႁၢၼ်းမႃးၼႆ လူဝ်ႇမေႃပၼ်တီႈယူႇ။ ၵူၼ်းမိူင်းဢမေႇရိၵၢၼ်ႇၶဝ် တေႃႈၶဝ်ၵေႃႈပၼ်တီႈယူႇၵေႃႈၼႆ မိူဝ်ႈၶဝ်ၸဝ်ႈတေႇၸပႆၼၼ်ႉၼႆ ပိူၼ်ႈႁူႉၶဝ် ပိူၼ်ႈတူၺ်းႁဵတ်းၼႆၵေႃႈ တေႃႈလဵဝ်ၼႆႉ ၶၢဝ်ႇငၢဝ်းလိုဝ်းလင်ၼႃႇ။ ဢူဝ်း ပႃးၸဵမ် ၶုၼ်ၽွင်းမိူင်းၶဝ် ၼေႃႈ ၶုၼ်ၵွၼ်းဝဵင်းဢႃႈၼႃႇ မဵဝ်းတေႃႇႁူႇၼႆႉ ပဵၼ်ၶုၼ်ၵွၼ်းဝဵင်းၶဝ်ၼႆႉ ပၼ်တီႈယူႇ ပၼ်တီႈယူႇႁေ ႁွင်ႉမႃးၼင်ႈၼႂ်းမၢင်ၸိူဝ်း ပဵၼ်ၵျွင်းၶရိတ်ႉယၢၼ်ႇ ၵျွင်းၶျၢတ်ႉၶဝ်ၸိူဝ်းၼႆႉၵေႃႈ ပၼ်တီႈယူႇၸဝ်ႈၶဝ် လူႇသွမ်းၶဝ်ၸဝ်ႈၸိူဝ်းၼႆႉ ႁဵတ်းႁႂ်ႈပၼ်တီႈယူႇၼႃႇ။ ပေႃးပၼ်တီႈယူႇၵေႃႈ လႆႈၵုသူဝ်ႇၼႆ ၶဝ်ၸိူဝ်းၼၼ်ႉ ႁဝ်းတူၺ်းႁၼ်ၼၼ်ႉ ဢေႃႈ ၵူၼ်းမိူင်းဢမေႇရိၵၢၼ်ႇၼႆႉ လႆႈၵုသူဝ်ႇယဝ်ႉ ႁဝ်းၵေႃႈၸူမ်းဢၼ်ၸိူဝ်းၼႆႉတႄႉ ၵုသူဝ်ႇၸိူဝ်းၼႆႉတႄႉ ၵူၼ်းမိူင်းႁဝ်းတႄႉ လႆႈမႃးၼမ်ၼႆယဝ်ႉ။ ၸွင်ႇလႆႈဢမ်ႇလႆႈဢႃႈ။ သင်ႇၶႃႇရႁၢၼ်းမႃးၵႃႈႁိူၼ်းၼႆႉ တၵႃႇႁဝ်းၶဝ် ပၼ်ၸုၵ်းၸိူၼ်းၸိူဝ်းႁဵတ်းၼၼ်ၼႃႇ ပၼ်တီႈယူႇႁႃႉ။ ပေႃးပၼ်ၸိူဝ်းၼၼ်ႉ လႆႈၵုသူဝ်ႇၼႃႇ ႁပ်ႉဝႆႉတီႈယူႇ ပၼ်ယိုၼ်ႈလူႇဝႃႈၵမ်းၼႆႉ။ ၼႆႉ ၸုမၢႆသီႇၼႆႉမႃး ႁဝ်းၶႃႈ ႁပ်ႉဢမ်ႇၵႃး ဝႆႈဢမ်ႇၵႃး ပၼ်တီႈယူႇဢမ်ႇၵႃး ႁဝ်းၶႃႈ လူႇလူႇတၢၼ်းတၢၼ်းဢေႃႈ။ ၶဝ်ႁဵတ်းသင်ဢေႃႈ။ ပေႃးလူႇတၢၼ်းၼႆၵေႃႈ လႆႈၵုသူဝ်ႇ တၵႃႇၶဝ်ၵေႃႈ ၸွင်ႇမေႃလူႇမေႃတၢၼ်းၼႃႇ။ ႁဝ်းလူႇတၢၼ်းၼမ်ဢိမ်ႇဝႃႈ လႆႈၵုသူဝ်ႇ။ ၵူၼ်းမိူင်းဢမေႇရိၵၢၼ်ႇၶဝ် ၶဝ်ႁၼ်မုၼ်ၸဝ်ႈၶဝ်ပႆၼႆႉ ၶဝ်ၵေႃႈၶႂ်ႈလူႇၵူၺ်းၵႃႈ ၸဝ်ႈၶဝ်ၸိူဝ်းၼၼ်ႉ ၶဝ်ဢမ်ႇႁပ်ႉငိုၼ်း။ ၵူဝ်ပိူၼ်ႈဝႃႈ ၶဝ်ႁဵတ်းပၢႆးမၢၵ်ႈမီး ၵူဝ်ပိူၼ်ႈသႄႉၼႄး ၵူဝ်ပိူၼ်ႈပဵၼ်တၢင်းၽိတ်းလႄႈ ၶဝ်ၸင်ႇဢမ်ႇႁပ်ႉငိုၼ်းၼႃႇ။ ၶဝ်ပႆမႃးၵေႃႈ ၶဝ်ၶႂ်ႈလူႇ တေလူႇႁၢင်ႈလႃႇ ၶဝ်ဝႃႈ လူႇပၼ်ၼမ်ႉဢွၼ်ႇၸိူဝ်းၼႆႉလႆႈယူႇ၊ ၼမ်ႉဢွၼ်ႇၸိူဝ်းၼႆႉ မၢၵ်ႇဢူမ်ၸိူဝ်းၼႆႉ မွၵ်ႇဢွၼ်ႇၸိူဝ်းၼႆႉလႆႈယူႇၼႃႇ။ ပိူၼ်ႈဢွၼ်ၵၼ် ၶဝ်လူႇမွၵ်ႇ တၵႃႇၶဝ်ၸွင်ႇႁၼ်ၼႃႇၼၼ်ႉၼၼ်ႉ ၶဝ်ဢဝ်မွၵ်ႇဢွၼ်ႇႁေမႃးလူႇၼၼ်ႉ ၸဝ်ႈၶဝ်ၶိုၼ်းႁပ်ႉဢဝ်မွၵ်ႇႁေ ၶိုၼ်းမႃးပၼ်တၢင်ႇၵေႃႉ ႁပ်ႉဢဝ်ၵႃႈၼႆႉၵႂႃႇပၼ်ၵႃႈပုၼ်ႉ ႁပ်ႉဢဝ်ၼႆႉၵႂႃႇပၼ်ၵႃႈပုၼ်ႉ။ ၽႂ်လႆႈၵေႃႈ ၶဝ်ၸူမ်းႁဵတ်းသင်လႃႇ။ ဢၼ်ၶဝ်ၸဝ်ႈပႆၼႆႉ ဢမ်ႇၸႂ်ႈဝႃႈ ၶဝ်ၸဝ်ႈပႆဢဝ်တၢင်းၵျေႃႇတၢင်းမူၼ်ႈမၼ်းၸိုင် ၶဝ်ၸဝ်ႈယိူင်းဢၢၼ်းဝႃႈ work for peace ယိူင်းဢၢၼ်းတႃႇငမ်းယဵၼ်။ ယိူင်းဢၢၼ်းတႃႇႁင်ၵေႃႈ လွင်ႈငမ်းယဵၼ်ဢၼ်ဝႃႈၼၼ်ႉ ႁဝ်းယိူင်းဢၢၼ်းႁေပႆ ဢမ်ႇၸႂ်ႈဝႃႈႁဝ်းမႃးႁဵတ်း convert religion ဢမ်ႇၸႂ်ႈဝႃႈႁဝ်းမႃးႁႂ်ႈသူလႅၵ်ႈလၢႆႈၽႃႇသႃႇ ဢမ်ႇၸႂ်ႈ။ လွင်ႈငမ်းယဵၼ်ၼႆႉ မီးၼမ်မႃးလမ်းႁူဝ်ၸႂ်သူၼႆ ၶဝ်ၸဝ်ႈမႃးၼႄသၢၵ်ႈသေႇမၼ်းၼႃႇ။ မုၼ်ၸဝ်ႈဝႅတ်ႉၼမ်းၼႆႉ ၽိၵ်ႉၶုပိၺ်ႇၺႃႇၵႃႇရ ၼေႃႈ ပိၺ်ႇၺႃႇၵႃႇရၽိၵ်ႉၶု ဝႃႈၼႃႇ ၸဝ်ႈၸၢင်းပႃးၼႆႉ မိူင်းမၢၼ်ႈၵေႃႈ မၼ်းၸဝ်ႈယၢမ်ႈမႃးၶတ်းၸႂ်ၵၢၼ်တြႃး တီႈၽႃႇဢွၵ်ႇတေႃးယႃႉ ယၢမ်ႈမႃးယူႇ 2 ပီ ယၢမ်ႈမႃးၶတ်းၸႂ်တြႃး ႁႂ်ႈၶိုၼ်းမိူဝ်းယူႇတီႈမိူင်းဝႅတ်ႉၼမ်းဢႃႈ။ မၼ်းၸဝ်ႈၵေႃႈ ယွမ်းႁဵတ်းၵၢၼ်ၵမ်ႇမထၢၼ်း ၼႂ်းယိူင်းဢၢၼ်းၶဝ်ၼႆႉၼႄႇ ပေႃးႁဝ်းယူႇတီႈၵျွင်းႁဝ်း ပိူၼ်ႈပေႃးႁူႉဝႃႈ ပေႃးႁဝ်းပႆၸိူင်ႉၼႆတႄႉ ပိူၼ်ႈတေႁူႉႁၼ်မႃး ႁဝ်းၵေႃႈတေလႆႈပိုၼ်ၽႄႈမဵတ်ႉတႃႇ ႁႂ်ႈၵတ်းယဵၼ်ၼႃႇ။ ပေႃးၶဝ်ၸဝ်ႈတေလုၵ်ႉၵၢင်ၼႂ်မႃး မႃးဝႆႈၽြႃး သူင်ႇမဵတ်ႉတႃႇ ဢထိထၢၼ်ႇၼႆလႄႈ ၶဝ်ပႆ ၶဝ်ပႆၼႆႉ လၵ်းပွင် 2300 လၵ်းၼႆႉ ၼႆႉၵေႃႈလႆႈဝႃႈပဵၼ် ဢထိထၢၼ်ႇပႃႇရမီႇၼႆႉ။ ပႃႇရမီႇဢၼ်ၵေႃႈ ၵမ်ႈၽွင်ႈပႆၼႆႉ ၵၢပ်ႇၼိဝ်ႉတိၼ်ၼႆႉ သမ်ႉပေႃးထွတ်ႇဢွၵ်ႇၵႂႃႇၵေႃႈမီး၊ ၵၢပ်ႇၼိဝ်ႉတိၼ် ႁူဝ်မႄႈတိၼ်လူင်ၼႆႉ ၵၢပ်ႇၼိဝ်ႉတိၼ်ၼႆႉ ပေႃးၵွၵ်းဢွၵ်ႇၵႂႃႇ ၽႃႇတိၼ်ပေႃးပွင်းၼႃႇ လႆႈမီးမတ်ႉဢေႇတီႈလီ သႂ်ႇဢီႈယႃႈလီလီ သိုပ်ႇပႆတိၵ်းတိၵ်းၵၼ်ၼႆႉ လႆႈမႃးသမ်ႉတေတဵမ် 100 ဝၼ်းၼေႃႈ။ ပေႃးတဵမ် 120 ဝၼ်းၼႆႉ ၶဝ်တေၽႅဝ်ယိူင်းမၢႆၶဝ်ၼႃႇ ၶဝ်ပေႃးၸၼ်ဝႆႉၶၢဝ်းတၢင်းၶဝ် 1 ဝၼ်းၼႆႉ ၶဝ်ၸဝ်ႈပႆမွၵ်ႈလၢႆလၵ်းၼႆႉ 25 လၵ်းတေႃႇ 30 လၵ်းဢႃႈ လၢႆလၵ်း တၵႃႇၶဝ် ၸွင်ႇၶႂ်ႈပႆလႆႈ 30 လၵ်း ဢမ်ႇငၢႆႈငၢႆႈၼေႃႈ။ ၼႆႉၶဝ်ၸဝ်ႈၼႆႉ ဢထိထၢၼ်ႇပႃႇရမီႇၵေႃႈ ပႃးလီႁူမ်ၸူမ်း သႃႇထုၸွမ်း ၵူၼ်းမိူင်းၵေႃႈ လႆႈႁၼ်ၶဝ်ဢေႃႈ ႁပ်ႉၵေႃႈႁပ်ႉတွၼ်ႈ ဝႆႈၵေႃႈဝႆႈ တီႈယူႇၵေႃႈပၼ် ၶူဝ်းလူႇၵေႃႈပၼ်ၼႃႇ မႃးလူႇတၢၼ်းမွၵ်ႇႁႃႉ လူႇတၢၼ်းၶဝ်ႈသွမ်း မိူဝ်ႈတီႈၶဝ်ၸဝ်ႈတေၵိုတ်းလိုဝ်ႈၼၼ်ႉၼႆႉ လူႇပၼ်ၶဝ်ႈသွမ်း ၽၵ်းသွမ်းဢႃႈ ၶဝ်ၸွႆႈထႅမ်ၼၼ်ႉၼႃႇၼေႃႈ ႁပ်ႉဝႆႉတီႈယူႇ။ ၽီၸိူဝ်းၼႆႉၵေႃႈ ႁဵတ်းၼႆ ၸုမ်းမၢႆသီႇၼႆႉ ႁပ်ႉဝႆႉတီႈယူႇ ပၼ်ယိုၼ်ႈလူႇ ႁဝ်းၶႃႈၵေႃႈလႆႈ ၽွၼ်းလီၵုသူဝ်ႇ ၵေႃႈပႆႇတဵမ်ထူၼ်ႈၶႃႈ။ ဢၼ်ၵျႃႉႁဝ်းၵေႃႈမီးဝႃႈ ႁဝ်းႁဵတ်းသင်ၵေႃႈယဝ်ႉ ႁဝ်းလူဝ်ႇႁႂ်ႈမၼ်းတဵမ်တဵမ်ထူၼ်ႈထူၼ်ႈၵႂႃႇ။ မိူဝ်ႈၼႆႉ တၢင်းလီႁဝ်းၼႆႉ ႁဝ်းႁဵတ်းၵွင်းမူးၼိုင်ႈသူႇၵေႃႈ တၵ်းတေလႆႈတၢင်ႇထီးမၼ်း တၢင်ႇထီးတၢင်ႇပီသႅင်မၼ်း မၼ်းၸင်ႇတေပဵၼ်ၵွင်းမူး လၵ်ႉၶၼႃႇ ၸင်ႇတေတဵမ်ထူၼ်ႈ။ ပေႃးႁဝ်းႁဵတ်းၵွင်းမူးဢမ်ႇယဝ်ႉ သမ်ႉၶၢတ်ႇပုတ်းဝႆႉၼႆ ပိူၼ်ႈမႃးဝႆႈၵေႃႈ မၼ်းဢမ်ႇပေႃးႁၢၼ်ႉၸႂ် ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းႁဵတ်းၵုသူဝ်ႇၵေႃႈ ပေႃးဢမ်ႇတဵမ်ထူၼ်ႈၼႆၵေႃႈ မိူၼ်ၸိူင်ႉၽီၶဝ်ၸိူဝ်းၼႆႉ တၢင်းၵဝ်ႈပိူင်တၢင်းလီ ဢမ်ႇတဵမ်ၽီ ၵဝ်ႈပိူင်တၢင်းလီ ဢမ်ႇတဵမ်ပီ ၽီၶဝ်မႆႈၸႂ်ၼမ် ၶဝ်လႆႈမႆႈၸႂ်ဝႃႈ။ ဢၼ်မႆႈၸႂ်ၼႆႉ တေမီးထႅင်ႈၸုမ်းၼၼ်ႉၼႃႇၼေႃႈ ဢဝ်ပႂ်ႉထွမ်ႇတူၺ်း။ ၶဝ် ၵူၼ်းဢမေႇရိၵၢၼ်ႇၶဝ် လူႇမွၵ်ႇလူႇသင်ၸိူဝ်းၼၼ်ႉ ႁူမ်ၸူမ်းၸွမ်းၵုသူဝ်ႇၶဝ် ၸိူဝ်းၼႆႉတႄႉ ႁဝ်း ပုတ်ႉထၽႃႇသႃႇမိူင်းႁဝ်းတႄႉ ႁဝ်းလူႇမႃးၼမ်ၼႆႉၼေႃႈ။ ဢၼ်ၶဝ်ၼၼ်ႉ ပႆႇယၢမ်ႈႁၼ်မုၼ်ၸဝ်ႈ ဢူဝ်ႈ ၶဝ်ၸူမ်းၼႃႇ။ ႁဵတ်းသင်လႃႇၼႆ ဢၼ်ၶဝ်ၸိူဝ်းၼၼ်ႉ ပႆမႃးၵေႃႈ ၶဝ်သူင်ႇမဵတ်ႉတႃႇႁေပႆ ဝႃႈၼၼ် တၵႃႇႁဝ်းၶဝ် ၶဝ်ႁဵတ်းသင်ပႆ သူင်ႇမဵတ်ႉတႃႇပႆ။ မဵတ်ႉတႃႇဝႃႈၼၼ်ႉတႄႉ ႁဝ်းဢမ်ႇႁၼ်တူဝ်မၼ်း ၸွင်ႇႁၼ်ၼႃႇ။ မၼ်းပဵၼ်ထၢတ်ႈႁႅင်းၸႂ် ၽႃႇဝ ၼႂ်းမႃႇႁူဝ်ၸႂ်ႁဝ်းၼႆႉ မၼ်းဢွၵ်ႇၵႂႃႇ။ မိူၼ်ၸိူင်ႉ တႆးၵေႃႉၸဝ်ႈဢႃႇၼၼ်ႇတႃႇပႃးၼိုင်ႈ ရေႃးၸၼႆႉ မႃႇၼမၼ်းယႂ်ႇၼႃႇ မၼ်းၶႂ်ႈပဵၼ်ၽြႃးပဵၼ်ၸဝ်ႈ။ ၸဝ်ႈဢႃႇၼၼ်ႇတႃႇၼႆႉ တႆးၵေႃႉဢိူၺ်း ႁဝ်းပဵၼ်ၶိူဝ်းသႃႇၵီႇၼႆႉ မႂ်းလီၵႂႃႇဝႆႈၽြႃးပဵၼ်ၸဝ်ႈၵေႃးတမ ပဵၼ်ပီႈဢၢႆႈႁဝ်းၼၼ်ႉဢိူဝ်ႈ ၵႂႃႇ ၵႂႃႇဝႆႈဢိတ်းလႄႈ မႂ်းတေမီးၽွၼ်းလီ ၵႂႃႇႁွင်ႉၵေႃႈ မၼ်းၶၢမ်ႇၵႂႃႇ။ ၸဝ်ႈဢႃႇၼၼ်ႇတႃႇၼႆႉ ၸႂ်ဢမ်ႇလီ မႃးလၢတ်ႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၶႃႈ တႆးၵေႃႉႁၵ်ႉၶႃႈႁဝ်း ရေႃးၸၼၼ်ႉ ၶႃႈႁွင်ႉမၼ်း ႁႂ်ႈမၼ်းမႃးဝႆႈၽြႃးပဵၼ်ၸဝ်ႈၵေႃႈ မၼ်းဢမ်ႇမႃးၶႃႈ။ ၶႃႈတေလႆႈႁဵတ်းၵေႃႈဢမ်ႇႁူႉ။ ၽြႃးပဵၼ်ၸဝ်ႈဝႃႈ ဢႃႇၼၼ်ႇတႃႇ ဢမ်ႇပဵၼ်သင် ၵဝ်တေသူင်ႇမဵတ်ႉတႃႇပၼ်ရေႃးၸ။ သူင်ႇမဵတ်ႉတႃႇပၼ်ၽႂ်ၵေႃႈ သူင်ႇမဵတ်ႉတႃႇပၼ်ရေႃးၸ ပဵၼ်ၶုၼ်ၸၢႆးမႃႇလၢင်ႇၵေႃႈ ဢဝ်ပဵၼ်ၶုၼ်ၸၢႆးၵပိလဝတ်ႉသႃႇၵီႇၶဝ်ၵေႃႈ ၽြႃးပဵၼ်ၸဝ်ႈ ဢၼ်သူင်ႇမဵတ်ႉတႃႇထိုင်သၸ်ႉၸဝလႃႇတင်းသဵင်ႈၼၼ်ႉၼႆႉ ႁုပ်ႈဢဝ်မႃးမူတ်းၼႆႉ ၽြႃးပဵၼ်ၸဝ်ႈ ယိူင်းရေႃးၸၵေႃႉလဵဝ်လႄႈ သူင်ႇမဵတ်ႉတႃႇပၼ်ၵေႃႉလဵဝ်။ သူင်ႇပၼ်လၢႆၵေႃႉ သူင်ႇမဵတ်ႉတႃႇပၼ်ရေႃးၸ ႁႂ်ႈၵတ်းၸိုၼ်ႈယဵၼ်ၸႂ်သေၵမ်း ယႃႇပေလႆႈမီးၽေးၶဵၼ်သေၵမ်း သူင်ႇမဵတ်ႉတႃႇပၼ်ရေႃးၸ။ ပေႃးၼႆ ရေႃးၸၼႆႉ မၼ်းလႆႈထၢတ်ႈမဵတ်ႉတႃႇၽြႃးပဵၼ်ၸဝ်ႈ။ မဵတ်ႉတႃႇၼႆႉ ဢမ်ႇႁၼ်တူဝ်မၼ်း ၸွင်ႇႁၼ်ၼႃႇ။ ၵူၺ်းၵႃႈ ထၢတ်ႈမၼ်းၼႆႉ မၼ်းထိုင် ထိုင်သႂ်ႇတီႈႁူဝ်ၸႂ်ရေႃးၸၼႆႉ ရေႃးၸၼႆႉ ဢွၵ်ႇၸႂ်ၶႂ်ႈႁၼ်ၽြႃး ၶႂ်ႈႁၼ်တၢင်ႇထိုင်ၼႆ လႅၼ်ႈလူင်းမႃးၼႂ်းၵၢင်သင်ႇၶႃႇ လႅၼ်ႈလူင်းမႃးၼႂ်းၵျွင်းၼႆႉ ၼႂ်းလိၵ်ႈတႄႉၵေႃႈဝႃႈ ရေႃးၸၼႆႉ ၶႂ်ႈႁၼ်ၽြႃးၼႆႉ မိူၼ်ၼင်ႇႁိုဝ် မိူၼ်ၼင်ႇဝူဝ်းဢွၼ်ႇ ၽၢတ်ႇမႄႈမၼ်းၼႆႉ ႁွင်ႉႁႃမႄႈမၼ်းဝႃႈ။ တၵႃႇၶဝ် ၸွင်ႇယၢမ်ႈႁၼ် ဝူဝ်းဢွၼ်ႇၼႆႉ ပေႃးဢမ်ႇႁၼ်မႄႈမၼ်း မၼ်းႁွင်ႉ ဢေႃႈ ၼႆႉ ႁွင်ႉႁႃမႄႈၼၼ်ႉ။ ရေႃးၸၼႆႉ ႁွင်ႉၸိူင်ႉၼၼ်ၼႃႇ ၽြႃးပဵၼ်ၸဝ်ႈမီးလႂ်ၶႃႈ ၽြႃးပဵၼ်ၸဝ်ႈမီးလႂ်ၶႃႈၼႆ လႅၼ်ႈလူင်းမႃးၸူး ၽြႃးပဵၼ်ၸဝ်ႈဢေႃႈ မႃး လႆႈထွမ်ႇတြႃးၵႂႃႇၼၼ်ႉ။ ၼႆႉပဵၼ်မဵတ်ႉတႃႇ ဢၼ်ၶဝ်ၸဝ်ႈၼၼ်ႉၵေႃႈ သူင်ႇမဵတ်ႉတႃႇလႄႈ ထိုင်ၸိုင်ၵူၼ်း ၼႂ်းလူၵ်ႈၵမ်ႇၽႃႇ ဢမေႇရိၵၢၼ်ႇၶဝ် ဢွၼ်ၵၼ်ဢွၵ်ႇမႃး မႃးဝႆႈမႃးသႃၸဝ်ႈၶဝ်ၼႆႉ။ ၵမ်ႈၽွင်ႈၼႆႉ လႆႈၶီႇၵႃးမႃးၼႆႉ ၶၢဝ်းတၢင်း 4 ၸူဝ်ႈမူင်းၵေႃႈမီး။ 4 ၸူဝ်ႈမူင်းၼႆႉ မၼ်းတႅမ်ႇလၵ်းၼႆႉ 250 လၵ်း ႁဝ်းၼပ်ႉတူၺ်းၼႆႉၼႃႇ။ ၶဝ်လႆႈမႃးၵႆတႄႉတႄႉ မူၺ်လူင်တူၵ်းၵေႃႈ မႃးၵႆတႄႉတႄႉ ၶဝ်ၵႆတႄႉတႄႉ။ ၽြႃးၶဝ်ၸဝ်ႈၸိူဝ်းၼႆႉ ပႆမႃးၼႆႉ မၼ်းၸိုဝ်ႈဝႃႈ လတ်းမႃးၼႂ်းၵၢင်ဝဵင်းၸိုဝ်ႈလႄႈ မၢင်တီႈၵေႃႈ ၵႂႃႇၸွမ်းၽိတ်ႈဝဵင်း မၢင်တီႈၵေႃႈ လတ်းၵႂႃႇႁိမ်းဝၢၼ်ႈၸိူဝ်းၼႆႉ ၶဝ်မႃးပႂ်ႉၸွမ်းတၢင်းလူင် မႃးပႂ်ႉဝႆႉၼႆႉ ပဵၼ်မဵတ်ႉတႃႇၶဝ်ၸဝ်ႈထိုင်ၵၼ်ၼႃႇ။ တႄႇဝႃႈ ႁဝ်းၵႂႃႇတၢင်းလႂ် ပႆတၢင်းလႂ်ၵေႃႈ ႁဝ်းလူဝ်ႇဢဝ်မဵတ်ႉတႃႇၼမ်းၼႃႈ ဢဝ်သင်ၼမ်းၼႃႈ ဢဝ်မဵတ်ႉတႃႇဢွၼ်ၼႃႈၼႆႉ မၼ်းၶႅမ်ႉလႅပ်ႈလီငၢမ်းၶႃႈ။ လႄႈၵေႃႈ မႄႈ ဢၼ်ႁပ်ႉဝႆႉတီႈယူႇပၼ်ယိုၼ်ႈလူႇ မၢႆႁႃႈၼႆႉ သမ်ႉပဵၼ်သင်ၼႆ ယူႇၸမ်သင်ႇၶႃႇရႁၢၼ်း ႁဵတ်းသင်ၵေႃႈ ယူႇၵႆႁႃႉ ယူႇၸမ်မႃး ယူႇၸမ်မႃး။ ပေႃးမႃးယူႇၸမ်ၵေႃႈ မၼ်းႁဵတ်းသင်လႃႇၼႆ လႆႈလူႁၼ်လုမ်းလႃးသင်ႇၶႃႇၸဝ်ႈၶဝ် လႆႈဝႆႈၸမ်ၸမ် ပိူၼ်ႈမႃးဝႆႈသင်ႇၶႃႇရႁၢၼ်းၸမ်ၸမ်ၼႆၵေႃႈ လႆႈၵုသူဝ်ႇ။ ပေႃးလူဝ်ႇႁဵတ်းဝေႇယႃႇဝိတ်ႉၸၼႆ ၵေႃႉယူႇၸမ်ၼႆႉ လႆႈၵုသူဝ်ႇဢွၼ်တၢင်းဢေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ လႄႈ မိူၼ်ၸိူင်ႉသၢႆငဝ်းသႃႇသၼႃႇၼႆႉ လုၵ်ႉတၢင်းၸီႇလၢၼ်ႇ ပူႇၸေႇပုၼ်ႉမႃးၼႆႉ မႃးယူႇၸမ်မႃးၼႆႉ ၸဝ်ႈၶဝ်မႃးၼႆႉ မႃးၵၢင်ႈၸွင်ႈပၼ်ၼႆႉ လႆႈဝေႇယႃႇဝိတ်ႉၸၵုသူဝ်ႇ ၸွင်ႇလႆႈဢမ်ႇလႆႈ။ တၵႃႇၶဝ်မႃးတီႈပၢင်ၵုမ်လူင် မႃး သၽၢင် သတိပထၢၼ်ႇ ၺီႇလႃႇၶၢမ်ႇလူင်ၼႆႉၼႆႉ ယႃႇပေမႃးၸရိူဝ်ႈၸရႃႇ ယႃႇပေမႃးလၢႆ မႃးႁဵတ်းဝေႇယႃႇဝိတ်ႉၸလႄႈ ႁဵတ်းသင်ၵေႃႈ ႁဵတ်းဝေႇယႃႇဝိတ်ႉၸ ယုၵ်ႉယၢၵ်ႈ မၢၵ်ႇမိၵ်ႈမၢၵ်ႇမိူဝ် ၸိူဝ်းၼႆႉ ၵဵပ်းလႄႈ လႆႈၵုသူဝ်ႇ။ မႃးၼႆႉ လူဝ်ႇမႃးဢဝ်ၵုသူဝ်ႇၼမ်ၼမ် ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၼႆႉ ယူႇၸမ်ဝႃႈၼေႃႈ ႁပ်ႉဝႆႉတီႈယူႇ ပၼ်ယိုၼ်ႈလူႇ ယူႇၼႆႉ ယူႇၸမ်။ ၵူၼ်းမိူင်းဢမေႇရိၵၢၼ်ႇၶဝ်ၵေႃႈ မႃးယူႇၸမ်သင်ႇၶႃႇရႁၢၼ်းၶဝ်ၼႃႇ။ ဢူဝ်ႈ ၵမ်ႈၽွင်ႈ ၶႂ်ႈႁၼ်ၼႃႇၼႆ ပိူၼ်ႈဝႃႈလႆႈဢဝ်ၸိူၵ်ႈမႃးႁႄႉဝႆႉ ဢဝ်ၸိူၵ်ႈလူင်မႃးႁႄႉဝႆႉ ဢမ်ႇလႆႈပူၼ်ႉၵၼ် ဢမ်ႇလႆႈပူၼ်ႉၵၼ်ၼႆ ပေႃးၵူၼ်းၽုင်ၼႃႇ ၸဝ်ႈၶဝ်ပႆတၢင်းၼႆႉ မၼ်းတေၸိူင်ႉတေၼၢၼ်း ပိူၼ်ႈလူဝ်ႇပႆပဵၼ် 200-300 လၵ်း ယူႇၵၼ်ၼႆၶႃႈ ထွမ်ႇၵႂၢမ်းၶႃႈၼႆ ပေႃးလႆႈဢဝ် တမ်းရူတ်ႇၶဝ်သေၵေႃႈ မႃးႁႄႉဝႆႉတႄႉတႄႉ။ ဢၼ်မႃးယူႇၸမ်ၼႆႉ ၶဝ်လႆႈႁဵတ်းဝေႇယႃႇဝိတ်ႉၸၼႃႇ ၸဝ်ႈၶဝ်တိၼ်ပွင်းၸိူဝ်းၼႆႉ တိၼ်လွၵ်ႈၸိူဝ်းၼႆႉ ႁူဝ်ၶဝ်ႇၶတ်းၸိူဝ်းၼႆႉ ၶဝ်လႆႈမႃးသႂ်ႇဢီႈယႃပၼ် ဢၼ်ၼၼ်ႉပဵၼ်ယူႇၸမ်ဢႃႈ။ ယႃႇပေဝႃႈ ၶဝ်လုမ်းလႃး သင်ႇၶႃႇရႁၢၼ်းၶဝ်ၸဝ်ႈလႃႈ တေႃႇမႃး ဢႃႇလေႃးၵ လူးၼၼ်ႉ မၼ်းပႆၶၢဝ်းတၢင်း လၵ်းႁဵင်ပၢႆၼႆႉ မႃၵေႃႈ မေႃၶႃၶတ်းၵေႃႈဝႃႈႁေ ပႆတၢင်းႁဝ်း ႁၢၼ်ႉယွၵ်ႈ ႁၢၼ်ႉယွၵ်ႈ ၶဝ်လႆႈဢဝ်ၵႂႃႇၽႃႇ ႁူဝ်ၶဝ်ၵၼ်ၼၼ်ႉ ႁူဝ်ၶဝ်ဝႆႉၶွၼ်ၼၼ်ႉ ၶဝ်လႆႈၽႃႇတီႈလဵဝ်တႄႉ ဝႃႈပေႃးဝႃႈတေၶိုၼ်းပႆလႆႈၶိုၼ်းဢႃႈ ဝႃႈၼႆၼႃႇ။ ၼႆၶဝ်ႁဵတ်းဝေႇယႃႇဝိတ်ႉၸပၼ်ၵေႃႈၼႆ မႃတူဝ်ၼႆႉၵေႃႈ ပိူၼ်ႈပၼ် မုၼ်ၸဝ်ႈၼႆႉ မႃးၵဵပ်းဢဝ်တီႈမိူင်းဢမေႇရိၵၢၼ်ႇ မႃးလုၵ်ႉတီႈဢမေႇရိၵၢၼ်ႇၼႆႉ မႃးၵဵပ်းဢဝ်မၼ်းတီႈမိူင်းဢိၼ်ႇတိယၼႆႉ ၶဝ်ၸဝ်ႈၼႆႉ ယၢမ်ႈပႆ တီႈမိူင်းဢိၼ်ႇတိယၼႆႉ ၶဝ်ၸဝ်ႈပႆ 114 ဝၼ်းၼႃႇ ၶဝ်ယၢမ်ႈပႆမႃး ပႆၸွမ်းသဵၼ်ႈတၢင်းၽြႃး တေဢဝ်ၽြႃးပဵၼ်ၸဝ်ႈ ပဵၼ်ၽြႃးတီႈပုတ်ႉထၵႃႇယ ပႆၵႂႃႇထိုင်မိူင်းပႃႇရႃႇၼသီႇ လုၵ်ႉပႃႇရႃႇၼသီႇ ပႆၵႂႃႇမိူင်းရႃႇၸၵျူဝ်ႇ လုၵ်ႉရႃႇၸၵျူဝ်ႇ ပႆၵႂႃႇမိူင်းသႃႇဝတ်ႉထိ လုၵ်ႉသႃႇဝတ်ႉထိ ပႆမိူဝ်းတေႃႇထိုင်ၵပိလဝတ်ႉၼႆႉ ၶဝ်ပႆဢဝ်ၼႆႉ ၶဝ်ပႆၸွမ်းႁွႆးတိၼ်ၽြႃးဝႃႈ ယၢင်ႈၸွမ်းႁွႆးတိၼ်ၽြႃးၼႆႉ ၶဝ်ၸဝ်ႈယၢမ်ႈပႆမိူင်းဢိၼ်ႇတိယၼႆႉ မႃးႁၼ်မႃတူဝ်ၼႆႉလႄႈ မုၼ်ၸဝ်ႈဝႅတ်ႉၼမ်းၼႆႉ ၶဝ်ႁၼ်မႃသွင်တူဝ် တူဝ်ၼႆႉ မုၼ်ၸဝ်ႈဝႅတ်ႉၼမ်းၼႆႉ ဢဝ်မိူဝ်းမိူင်းဢမေႇရိၵၢၼ်ႇ တူဝ်ၼႆႉ ဢဝ်မႃးမိူင်းထႆး ဢၼ်တူဝ်မႃးမိူင်းထႆးၼႆႉ ႁဝ်းဝႃႈတၢႆယဝ်ႉ ဝႃႈၸိူင်ႉၼႆ။ တူဝ်ဢၼ်ၵႂႃႇၽႅဝ်ဢမေႇရိၵၢၼ်ႇၼႆႉတႄႉ ဢမ်ႇၸႂ်ႈဝႃႈဢဝ်ၵႂႃႇႁဵတ်းၼႆ ဢမ်ႇၸႂ်ႈဝႃႈၼႆ။ မႃဢလေႃးၵၼႆႉ လႆႈႁဵတ်းၼႆ လႆႈမႃးၸူတ်ႇၵူတ်ႇထတ်းတူၺ်း ပၢႆးယူႇလီမၼ်း ၸွင်ႇမီးလွင်ႈမႃယွင်ႇမႃမႃႇ ၸွင်ႇမီး လႆႈမႃးထတ်းတူၺ်း ပၢႆးယူႇလီ ၸွင်ႇၶႅမ်ႉ ၵႂႃႇယူႇမိူင်းဢမေႇရိၵၢၼ်ႇ ၸွင်ႇတေၵႂႃႇယူႇလႆႈ မႃးထတ်းတူၺ်း ၸႅတ်ႈတူၺ်း ပေႃးဝႃႈ ပၢႆးယူႇလီဢွင်ႇဢဝ်ၼႆၵေႃႈ ၸင်ႇတေၸၢင်ႈဢဝ်ၵႂႃႇမိူင်းဢမေႇရိၵၢၼ်ႇၼႆ လႆႈသဵင်ႈငိုၼ်း 15,000 တေႃႇလႃႇ ဝႃႈၼႆ ၼေႃႈ။ 15,000 တေႃႇလႃႇၼႆႉ မႃတူဝ်ၼၼ်ႉ ပဵၼ်ၵူၼ်းမိူင်းဢမေႇရိၵၢၼ်ႇ ဢေႃႈ ပဵၼ်မႃမိူင်းဢမေႇရိၵၢၼ်ႇၼေႃႈ ပဵၼ်ၵူၼ်းၼႆႉ ဢမ်ႇၸႂ်ႈၵေႃႈၼေႃႈ။ ဢၼ်ၼႆႉ ၽႅဝ်ၵႂႃႇပုၼ်ႉ မႃတူဝ်ၼႆႉၵေႃႈ ၶဝ်တင်းလႆႈယူတ်းယႃပၼ်မၼ်း မၼ်းၵေႃႈ ဝႆႉၸႂ်ငမ်းယဵၼ် ႁဝ်းၵေႃႈတူၺ်း မႃတူဝ်ၼႆႉၵေႃႈ မၼ်းၵေႃႈတေမီးမုၼ်ပႃႇရမီႇၵဝ်ႇၵႃႈ မိူၼ်ၸိူင်ႉၼႂ်း ထမ်ႇမပတ ၸိူဝ်းၼၼ်ႉၵေႃႈ ၶေႃးသၵ သထေးလူင်ၼႆႉ တၵႃႇၶဝ်ယၢမ်ႈငိၼ်း။ ဢၼ်ၼၼ်ႉ ၸၢတ်ႈၵွၼ်ႇ မၼ်းၵေႃႈယၢမ်ႈပဵၼ်မႃၼၼ်ႉ။ မိူဝ်ႈပဵၼ်သထေးၶေႃးသၵၼၼ်ႉ မိူင်းၶဝ်ပဵၼ်ယေႃးၵႃႇ ၶဝ်လႆႈပၢႆႈ ပဵၼ်ယေႃးၵႃႇ ၸိူင်ႉၶူဝ်ႇဝိတ်ႉၼၼ်ႉၼႃႇ ပၢႆႈၵေႃႈ ၵႂႃႇဢိုပ်းၶဝ်ႈဢိုပ်းၼမ်ႉ ၵႂႃႇၽႅဝ်သထေးဝၢၼ်ႈၼွၵ်ႈ ပဵၼ်တႆးၵေႃႉၶဝ် လႆႈၵႂႃႇၵိၼ်ၶဝ်ႈၵိၼ်ၼမ်ႉ ဝူၼ်ႉသမ်ႉၵိၼ်ၼမ်ပူၼ်ႉၽႅဝ်ႁဵတ်း ဢသၢၵ်ႈၼႆႉမၼ်းလႅဝ်ယႂ်ႇၵေႃႈ သထေးၼႂ်းဝဵင်းၼႆႉ ၸူးတၢႆပႅတ်ႈလႄႈ မိူဝ်ႈၸမ်တၢႆၼၼ်ႉ ၸႂ်ၸပ်းမႃ မႃမႄႈႁိူၼ်းသထေးၼၼ်ႉ သမ်ႉလႆႈၵိၼ်လီသေမၼ်းၵၼ်ဝႃႈ ၶဝ်တင်းသၢမ်မၼ်း မၼ်းဢိုပ်းလူး။ ဢေႃႈ ႁဝ်းၼႆႉ လႆႈပဵၼ်သထေးၵေႃႈ ၸိုဝ်ႈလၢႆလၢႆၵေႃႈ တေလႆႈမီးၶူဝ်းမီးငိုၼ်းႁၢင်ႈ ဢဝ်လႃႈ ႁဝ်းၼႆႉ ယၢမ်ႈတၢင်းၵိၼ် ႁဝ်းယၢမ်ႈတၢၼ်ႇမႃႁိူၼ်းသထေးဝၢၼ်ႈၼွၵ်ႈၼႆႉ ၸႂ်ၸပ်းဢၼ်ၼၼ်ႉႁေလႄႈ တၢႆလႄႈ ၵႂႃႇၵိူတ်ႇပဵၼ်မႃ။ ပေႃးဢမ်ႇႁဵတ်းၵၢၼ်တြႃးၼႆ ၸႂ်ၸပ်းၼႆ ၸပ်းဢၼ်လႂ်ၵႂႃႇၼၼ်ႉၼႃႇ။ ႁဵတ်းသတိပထၢၼ်ႇၼႆ ပိတ်ႉၸုပၼ်ႇယၢမ်းၽွင်း တႅင်ႇသႂ်တွင်းမႅၼ်ႈမိူဝ်ႈ ၸိူင်ႉၼင်ႇၸဝ်ႈသြႃႇမိူင်းၼွင်ႁဝ်းသင်ႇသွၼ်ၼၼ်ႉ တူဝ်လႆႈတွင်းဢဝ်ပိတ်ႉၸုပၼ်ႇၼႆၵူၺ်း။ ႁဵတ်းၼႆ မႃတူဝ်ၼႆႉၵေႃႈ မၼ်းၵေႃႈ လူႁၼ်လုမ်းလႃး သူပ်းပိတ်ႉၸၵပုတ်ႉထ မႃးတုင်းသွမ်းႁိူၼ်းသထေးဝၢၼ်ႈၼွၵ်ႈၼႆႉ ၵႂႃႇၸွမ်းသူင်ႇပၼ်ၼေႃႈ။ မႃဢလေႃးၵၼႆႉၵေႃႈ ၸွမ်းသူင်ႇၸဝ်ႈၶဝ်လႄႈၼၼ်ႉ ၵႂႃႇၽၢႆႇၼႃႈ ပေႃးတေမီးဢၼ်ယၢၵ်ႈၵဝ်းၸဝ်ႈၶဝ် မၼ်းႁဝ်ႇၵဝ်ႇၼၼ်ႉ။ မႃၶေႃးသၵၼႆႉၵေႃႈ ႁဵတ်းၼၼ်ၼႃႇ ပၢၵ်ႇတၢင်းပၼ် ပေႃးမီးၼႃႈမွၼ်ႇ သင်မၼ်းမီးၸွမ်းတၢင်းၼႆၵေႃႈ မၼ်းၶူပ်းပၼ် မႆႉၸိူဝ်းၼႆႉ ယုမ်ႉၸိူဝ်းၼႆႉ မၼ်းၶူပ်းပၼ် ႁဝ်ႇပၼ် ဝေႃးဝေႃးဝႅပ်ႉဝႅပ်ႉ လိုပ်ႈပၼ်တူဝ်ထိူၼ်ႇလႄႈ မၼ်းၵေႃႈတၢႆ မိူဝ်းပဵၼ်ၶုၼ်ၽီၶေႃးသၵ မိူင်းသဝၼ် မိူင်းၶုၼ်ဢိၼ်းၼၼ်ႉၼႄႇ ၸိုဝ်ႈသဵင်ပေႃးလိုဝ်းလင်ဝႆႉမႃး။ မၼ်းၵေႃႈ ပႃးၼႂ်းထမ်ႇမပတၼၼ်ႉ မႃတူဝ်ၼႆႉၵေႃႈ တေမိူၼ်ၸိူင်ႉၼၼ်ၼႃႇ ႁဝ်းလၢမ်းတူၺ်းၼေႃႈ။ ဢၼ်ၼႆႉ ယူႇၸမ်သင်ႇၶႃႇယၢၼ်းၶဝ်ၵေႃႈ ၸွင်ႇလႆႈၵုသူဝ်ႇ ဢမ်ႇလႆႈဢႃႈ။ ၼႆႉ ႁပ်ႉဝႆႉတီႈယူႇ ပၼ်ယိူၼ်ႈလူယူႇ ၽီၸုမ်းမၢႆႁူၵ်းယဝ်ႉၵႂႃႇ မႃး ၽီၸုမ်းမၢႆႁႃႈယဝ်ႉၵႂႃႇ မၢႆႁူၵ်းၼႆႉ ၶိုၼ်းလူင်းမႃး။ ႁဝ်းၸဝ်ႈ ၸိူဝ်းပဵၼ်ၶုၼ်ၽီတင်းမူတ်း ၼၢင်းၽီတင်းမူတ်းတင်းသဵင်ႈၼႆႉ မိူဝ်ႈယူႇမိူင်းၵူၼ်းၼၼ်ႉ ႁပ်ႉသင်ႇၶႃႇရႁၢၼ်းၵေႃႈႁပ်ႉ ဝႆႈၵေႃႈဝႆႈ တီႈယူႇၵေႃႈပၼ် ပၼ်ယိူၼ်ႈလူၵေႃႈႁဵတ်း ယူႇၸမ်ၶဝ်ၸဝ်ႈၵေႃႈႁဵတ်း ဢမ်ႇၵႃး ထွမ်ႇၼႆႉ ၶဝ်သမ်ႉထွမ်ႇတြႃးဝႃႈၼႆ။ ထွမ်ႇယင်းၵေႃႈ ထွမ်ႇတြႃးၼႆႉ ၸွင်ႇလႆႈၵုသူဝ်ႇဢႃႈ။ ထမ်ႇမသဝၼၵုသူဝ်ႇၼႆႉ ၵမ်ႈၽွင်ႈ ဢမ်ႇၶႂ်ႈထွမ်ႇတြႃး ထွမ်ႇတြႃး ဢမ်ႇထွမ်ႇႁေၼႆႉ ၵမ်ႈၽွင်ႈ ဢမ်ႇၶႂ်ႈလႆႈၵုသူဝ်ႇၼၼ်ႉၼႃႇ။ ဢၼ်ထွမ်ႇတြႃးၼႆႉၵေႃႈ လႆႈၵုသူဝ်ႇ လႆႈတၢင်းႁူႉ တေႃႇပေႃးႁွတ်ႈထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇၵေႃႈ ပေႃးဢမ်ႇထွမ်ႇတြႃးၼႆႉ မၼ်းၸၢင်ႈလႆႈဝႃႈ ထွမ်ႇ ႁဝ်းမႃးတူၺ်းတီႈၼႂ်း Walk for Peace ၼႆႉၵေႃႈ ၶဝ်ၸိူဝ်းၼၼ်ႉၵေႃႈ ထွမ်ႇတြႃး ၼေႃႈ ထွမ်ႇတြႃးႁၢင်ႈ တြႃးငမ်းယဵၼ်ၵေႃႈ တြႃးႁၢင်ႈၵေႃႈ ၸဝ်ႈဝႅတ်ႉၼၢမ်းၼၼ်ႉ မၼ်းၸဝ်ႈႁေႃးဝႃႈ ငမ်းယဵၼ်ၼႆႉ မၼ်းမီးတီႈပိူၼ်ႈ မီးတီႈၼႂ်းမၢၵ်ႇႁူဝ်ၸႂ်ႁဝ်း မီးတီႈလႂ်ၵေႃႈ မီးတီႈၼႂ်းမၢၵ်ႇႁူဝ်ၸႂ်ႁဝ်း။ တႃႇႁဝ်းတေဢမ်ႇမႆႈၸႂ်ၼၼ်ႉ တေလႆႈႁဵတ်းသင် ႁဝ်းလူဝ်ႇလႆႈမီးသတိပထၢၼ်ႇ တူၺ်းလူမ်းၶဝ်ႈလူမ်းဢွၵ်ႇ မၼ်းၸဝ်ႈသွၼ်လူမ်းၶဝ်ႈလူမ်းဢွၵ်ႇၵူၺ်းၼၼ်ႉ သွၼ်လူမ်းၶဝ်ႈလူမ်းဢွၵ်ႇ ဢႃႇၼႃႇပႃႇၼသတိ ၶဝ်ႈၵေႃႈႁႂ်ႈႁူႉ ဢွၵ်ႇၵေႃႈႁႂ်ႈႁူႉ ယႃႇပေၸလမ်တေႃႇၽႂ်။ ႁဝ်းၶႂ်ႈလုပ်ႈၵမ်ႇၽႃႇငမ်းယဵၼ်ၼႆႉ လူဝ်ႇႁႂ်ႈတူဝ်ၸဝ်ႈၵဝ်ႇငမ်းယဵၼ်ဢွၼ်တၢင်း။ ပေႃးတူဝ်ၸဝ်ႈၵဝ်ႇငမ်းယဵၼ်ၵေႃႈ ႁႂ်ႈၵူၼ်းၼႂ်းႁိူၼ်းႁဝ်း ႁႂ်ႈမၼ်းငမ်းယဵၼ်။ ပေႃးၵူၼ်းၼႂ်းႁိူၼ်းႁဝ်းငမ်းယဵၼ်ၵေႃႈ ႁဵတ်းႁႂ်ႈၵူၼ်းႁိမ်းႁွမ်းႁဝ်းငမ်းယဵၼ်။ ပေႃးၵူၼ်းႁိမ်းႁွမ်းငမ်းယဵၼ်ၵေႃႈ ႁဵတ်းႁႂ်ႈဝၢၼ်ႈႁဝ်း ငမ်းယဵၼ် ႁဵတ်းႁႂ်ႈဝဵင်းႁဝ်းငမ်းယဵၼ် ႁဵတ်းႁႂ်ႈၼႂ်းမိူင်းႁဝ်းငမ်းယဵၼ် ႁဵတ်းႁႂ်ႈၼႂ်းလူၵ်ႈၵမ်ႇၽႃႇငမ်းယဵၼ်။ မၼ်းသွၼ်ပၼ် လွင်ႈမဵတ်ႉတႃႇၽႃႇဝၼႃႇႁေ လွင်ႈမေႃဢီးလူႁေ လွင်ႈမေႃဝႆႉၸႂ်လီ။ ဢၼ်ၼႆႉ မၼ်းၸဝ်ႈသွၼ်ဢၼ်ၼႆႉၵူၺ်း ဢမ်ႇသွၼ်လၢၵ်ႇလၢၵ်ႇလၢႆလၢႆႁင်။ မၼ်းၸဝ်ႈသွၼ်ဢၼ်ၼႆႉ ၵူၼ်းမိူဝ်ႈလဵဝ်ၶဝ်လႆႈထွမ်ႇဢၼ်ၼႆႉ ၶဝ်ၵေႃႈမီးလွင်ႈၵပ်းႁိပ်ႇတိပ်ႇၸႂ်ၼၼ်ႉၼႃႇ ဢၼ်ဝႃႈ သိၵ်ႉၽီႇၸီႇမူႇ ဢၼ်ဝႃႈၼၼ်ႉ သရႅၵ်ႉ ဢၼ်ၼၼ်ႉ ၶဝ်ၵေႃႈမီးၵေႃႈ ၸၢင်ႈဢမေႇရိၵၢၼ်ႇၶဝ်မႆႈၸႂ် ဢူဝ်ႈ ၶဝ်ၶႅၼ်းမႆႈဢႃႈ ၵမ်ႈၽွင်ႈဝႃႈ ၽႅၼ်ၶေႃးတၢႆၵေႃႈမီးတင်းၼမ် မိူဝ်ႈပိူၼ်ႈၶဝ် မူၺ်ႁႃတူၵ်းၸိူင်ႉၼႆ မၼ်း တူၼ်ႈမႆႉၵေႃႈႁႅင်ႈႁႅင်ႈ ဢၢႆႈၵူၼ်းၼႆႉ မီးတီႈတိုဝ်ႉၸႂ် ၶုၵ်းၸႂ်လႆႈသၢင်ႈ ၶုၵ်းၸႂ်လႆႈသိင်ႇ ႁူႉၵမ်ႈၽွင်ႈဝႃႈ ၽႅၼ်ၶေႃးတၢႆၵေႃႈမီး။ ၶဝ်မီးလွင်ႈႁိပ်ႇ ၵပ်းႁိပ်ႇတိပ်ႇၸႂ်ၼႃႇ။ လႆႈဢဝ်တြႃး ၽြႃးပဵၼ်ၸဝ်ႈၼႆႉ ၼႆႉႁေႃးပၼ်ၶဝ် မွၵ်ႈတၢၼ်ႇၼႆႉၵူၺ်း ၶဝ်ပေႃးၸူမ်းၼႆႉၼေႃႈ။ ဢၼ်ၼႆႉပွင်ႇဝႃႈႁင် ၶဝ်ထွမ်ႇတြႃး ၶဝ်ထွမ်ႇႁင်ၼေႃႈ။ ၸင်ႇဝႃႈ ပေႃးထွမ်ႇတြႃးၼႆၵေႃႈ မၼ်းၵေႃႈ ၸွင်ႇလႆႈၵုသူဝ်ႇဢႃႈ ၸွင်ႇလႆႈတၢင်းႁူႉဢႃႈ။ တေႁဵတ်းၵၢၼ်ၵမ်ႇမထၢၼ်း သတိပထၢၼ်ႇၼႆၵေႃႈ ပေႃးဢမ်ႇမီးသြႃႇမႃးၼႄတြႃး ၸွင်ႇတေမေႃႁဵတ်းႁင်းၵူၺ်း မေႃႁဵတ်း လူဝ်ႇလႆႈဢိင်ပိုင်ႈၶႃႈၸႃႉသြႃႇ။ ဢၼ်မီးသြႃႇၼႆႉ ပဵၼ်ၽြႃးပဵၼ်ၸဝ်ႈ မၢႆၼိုင်ႈၼႆႉ ၽြႃးပဵၼ်ၸဝ်ႈမီးသြႃႇ မၢႆသွင် ပိတ်ႉၸေၵပုတ်ႉထၵေႃႈ မီးသြႃႇ။ လဵဝ် ဢၵ်ႉၵသႃႇဝၵ မႁႃႇသႃႇဝၵ ပတိၵ်ႉသႃႇဝၵ ၸိူဝ်းၼႆႉ လႆႈမီးသြႃႇ။ ၸဝ်ႈသႃႇရိပုတ်ႉတရႃႇ ၵတ်းလဵၼ်ႇၶႅၼ်ႇၽၢႆ ပိင်ႇၺႃႇယႂ်ႇတၢၼ်ႇႁိုဝ်ၵေႃႈယဝ်ႉ ပေႃးဢမ်ႇလႆႈမႃးထွမ်ႇတြႃးတီႈ တြႃးသဵတ်ႈၸႃႇ တမ်ႈတီႈၸဝ်ႈဢသၸိၼၼ်ႉၼႆၵေႃႈ ၸဝ်ႈသႃႇရိပုတ်ႉတရႃႇၵေႃႈ ဢမ်ႇပဵၼ်သေႃးတႃႇပၼ်ႇလႆႈ။ ၵွပ်ႈၼႆ လူဝ်ႇလႆႈထွမ်ႇတြႃး ထွမ်ႇၵေႃႈတေလႆႈထွမ်ႇ ၸႅင်ႈၵေႃႈတေလႆႈၸႅင်ႈ ဢၼ်ၼႆႉပဵၼ်ၼႆၼေႃႈ။ ၵမ်းၼႆႉ ၽီၸုမ်းမၢႆႁူၵ်းၼႆႉ ၶိုၼ်ႈမိူဝ်းၼႆႉ ၸုမ်းမၢႆၸဵတ်းၼႆႉမႃး။ ၸုမ်းမၢႆႁူၵ်းၵေႃႈ ဝႃႈၼၼ်ၵေႃႈ ၵဝ်ႈပိူင်တၢင်းလီ ဢမ်ႇတဵမ်ပီ ၽီၶဝ်မႆႈၸႂ်ၼမ် ႁဝ်းၶႃႈၵေႃႈ ပႆႇတဵမ်ထူၼ်ႈၶႃႈ။ ဢၼ်ၵျႃႉၼႆႉမီးၼႃႇ ဢၼ်ၵျႃႉၼၼ်ႉ လူင်းမႃးထႅင်ႈၸုမ်း။ ဢေႃႈ ၽြႃးပဵၼ်ၸဝ်ႈၶႃႈ ႁဝ်းၶႃႈၼႆႉ ႁပ်ႉဝႆႉတီႈယူႇ ပၼ်ယိုၼ်ႈလူႇယူႇထွမ်ႇ ႁဝ်းၶႃႈပဵၼ်ၸုမ်းမၢႆၸဵတ်းၼႆႉ ထွမ်ႇမႃးယဝ်ႉႁဵတ်းသင်ၼႆ ႁဝ်းၶႃႈတွင်းဢေႃႈ။ ထွမ်ႇလၢႆလၢႆ ဢမ်ႇၸႂ်ႈ ၶဝ်တွင်းမိူဝ်းဝႃႈၼႆ ၶဝ်ယင်းမိူဝ်း ၶဝ်တွင်းဢဝ်လီလီငၢမ်းငၢမ်း။ ဢၼ်တွင်းမၢႆဝႆႉလီလီငၢမ်းငၢမ်းၼႆႉ ပွင်ႇဝႃႈ ႁဝ်းဢဝ်တြႃးသႂ်ႇၸႂ်ဝႆႉၼႆႉ တွင်းမၢႆဝႆႉၼႆႉ ၸွင်ႇလႆႈၵုသူဝ်ႇဢႃႈ။ ၽီၸိူဝ်းၼႆႉ ပဵၼ်သၢၵ်ႈသေႇ ႁဝ်းၶႃႈတွင်းဢဝ် ဢမ်ႇၸႂ်ႈဝႃႈ ထွမ်ႇဢဝ်လၢႆလၢႆ ဢမ်ႇၸႂ်ႈၵမ်ႈၽွင်ႈၼႆႉ ပေႃးထွမ်ႇတြႃးယဝ်ႉၼႆ မၼ်းပဵၼ်တြႃးႁင်ၼႆႉ တြႃးထွင်ပွင်ႇဢဝ်ၼေႃႈ။ တြႃးႁင် ပေႃးလုၵ်ႉၵႂႃႇၼႆၵေႃႈ ဝႆႉပႅတ်ႈတီႈၼမ်ႉသၢႆးၼႆႉ မိူဝ်းၵႂႃႇဢေႃႈ။ ၸဝ်ႈသြႃႇႁေႃးႁင် ႁူႉႁူဝ်ၶေႃႈဝႃႈႁင် လိုမ်းဢဝ်ၼႆဢေႃႈ။ ၼႆႉပဵၼ်တြႃးထွင်ပွင်ႇဢႃႈ။ ႁူဝ်ၶေႃႈတြႃးမၼ်းလႆႈတၢင်းလီ တဵမ်ထူၼ်ႈ ၸင်ႇလႆႈမူၼ်ႈသိူဝ်း။ ႁဝ်းၵေႃႈလူဝ်ႇႁႂ်ႈတဵမ်ထူၼ်ႈဢႃႈၼေႃႈ။ ၼႆႉ ႁဝ်းၶႃႈတွင်းဢဝ်လီလီငၢမ်းငၢမ်းၼႆ ႁဝ်းၶႃႈၵေႃႈ လႆႈမိူဝ်းပဵၼ်ၽီၸၼ်ႉၸဵတ်းၼႆ ႁဝ်းၶႃႈၵေႃႈ ၵျႃႉတႄႉၵူၺ်းၵႃႈ ပႆႇတဵမ်ထူၼ်ႈၵဝ်ႇၶႃႈ။ ၵူၼ်းဢမေႇရိၵၢၼ်ႇၶဝ် ၶဝ်ထွမ်ႇတြႃးတီႈလဵဝ် ၶဝ်ၵေႃႈတွင်းဢႃႈ။ ၶဝ်ၶိုၼ်းတူၺ်းၼႂ်းၾဵတ်ႉၶဝ် ၶဝ်တၢင်ႇမၼ်း ဢေႃႈ မုၼ်ၸဝ်ႈႁေႃးဝႃႈၸိူင်ႉၼႆၸိူင်ႉၼႆ ၶဝ်ၶိုၼ်းမႃးလၢတ်ႈၼႄၵၼ်ၶိုၼ်းဢၼ်ၼၼ်ႉ ၶဝ်ၶိုၼ်းမႃး ၼႃႇ ႁဝ်းလႆႈၵႂႃႇၺႃး မုၼ်ၸဝ်ႈၵႃႈၼႆႉၵႃႈၼႆႉ မုၼ်ၸဝ်ႈၶဝ်ပႆတၢင်းမႃး ဢလူဝ်း ၼႂ်းၸႂ်ၼႆႉ ပဵၼ်ႁိုဝ်ၵေႃႈဢမ်ႇႁူႉလႄႈ မၼ်းပွင်ႇဝႃႈႁင် မဵတ်ႉတႃႇၼႆႉ ထိုင်ၶဝ်ၸဝ်ႈဢႃႈ။ မဵတ်ႉတႃႇၶဝ်ၸဝ်ႈ 19 ပႃး တီႈလဵဝ်ၶဝ်ပႆၼႆႉ သူင်ႇလႄႈ ထိုင်ပၢၼ်လမ်းႁူဝ်ၸႂ်ၶဝ်လႄႈ ၶဝ်ၶႂ်ႈမႃးႁၼ် ၵေႃႈမႃးႁၼ်ၼႆႉ ၼမ်ႉတႃပေႃးတူၵ်းဢႃႈ။ ႁဵတ်းႁိုဝ်ၼမ်ႉတႃၶဝ်တူၵ်းၵေႃႈ ၶဝ်ၵေႃႈဢမ်ႇႁူႉဢႃႈ။ ၶဝ်လႆႈၶုၺ်ႉႁၼ်ၼႆၵႃႈ ၶဝ်လႆႈၶၢမ်ႇၸႃးၼႆ ဢူဝ်ႈ မၼ်းၼႆႉ တေၵေႃႈဢမ်ႇႁူႉၼႃႇ ပေႃးဢဝ်ၼႆ မဵဝ်းၼႆႉ မၼ်းတွၼ်ႈမီးႁေပွၵ်ႈ။ မုၼ်ၸဝ်ႈၵေႃႈ ႁေႃးတြႃးပၼ်ၶဝ်ဢႃႈ ထွမ်ႇတြႃး တွင်းဢဝ် ၼႆ ႁဝ်းလူဝ်ႇႁဵတ်းဢဝ်ႁင်းၵူၺ်းႁဝ်းၵူၺ်း။ လွင်ႈငမ်းယဵၼ်ၼႆႉ ယႃႇပေႁႂ်ႈပိူၼ်ႈမႃးပၼ်ႁဝ်း ႁဝ်းလူဝ်ႇၵိူတ်ႇဢဝ်ၼႂ်းမၢၵ်ႇလမ်းႁူဝ်ၸႂ်ႁဝ်းႁင်းၵူၺ်းၼႆ သွၼ်ပၼ်ၶဝ် ႁႂ်ႈၶဝ်မေႃမီးသတိပထၢၼ်ႇ တီႈမၢၵ်ႇလမ်းႁူဝ်ၸႂ်ၶဝ်ၼႆၵူၺ်း မီးသတိဢွၼ်ႁူႉလူမ်းၶဝ်ႈလူမ်းဢွၵ်ႇ တိုၼ်ႇမႃးဝၼ်းမိူဝ်ႈၼႆႉၼႆၵေႃႈ ဝႆႉၸႂ်လီ ၼၼ်ႉၼႃႇ သၸိတ်ႉတပရိယေႃးတပၼႃႇ ဝႆႉၸႂ်ႁႂ်ႈမၼ်းၽုၵ်ႇၸိုၼ်ႈၶၢဝ်သႂ်။ ဝၼ်းမိူဝ်ႈၼႆႉ ပဵၼ်ဝၼ်းငမ်းယဵၼ်ႁဝ်း ၵဝ်တေဢမ်ႇႁႂ်ႈမၼ်းပဵၼ်ၶဵၼ် ပိူၼ်ႈမႃးယႃႉၵေႃႈ ၵဝ်တေဢမ်ႇပၼ်ဢွၵ်ႇတေႃးသ ဢၼ်ၼႆႉ မၼ်းသွၼ်ၸိူင်ႉၼႆၵူၺ်း။ မုၼ်ၸဝ်ႈပႃးၼႆႉ သွၼ်တြႃးၸိူင်ႉဝႅတ်ႉၼမ်းၶဝ် ယၢမ်ႈသွၼ်ၵၼ် မၼ်းၵေႃႈဢဝ်တီႈတြႃးၽႃႉဢွၵ်ႇၼႆႉ မိူဝ်းသွၼ်ပၼ်ၼႃႇ ဝႃႈတူၺ်းလႆႈၼေႃႈ။ ဢၼ်ၼႆႉ တွင်းၼႆႉ တွင်းမၢႆမိုဝ်းၼႆႉၵေႃႈ ပဵၼ်ၵုသူဝ်ႇ။ ၵမ်းၼႆႉ ၽီၸုမ်းမၢႆပႅတ်ႇၼႆႉၵေႃႈမႃး ႁဝ်းၶႃႈၼႆႉ တွင်းယဝ်ႉႁဵမ်ၵႃႈ တြႃးၼေႃႈ ထွမ်ႇမႄႈတွင်းၵႂႃႇၼၼ်ႉၼႆႉ ႁဝ်းၶိုၼ်းၵႂႃႇဝူၼ်ႉတူၺ်းၶႃႈဝႃႈ ႁပ်ႉဝႆႉတီႈယူႇပၼ်ယိုၼ်ႈလူႇ ယူႇထွမ်ႇတွင်းဝူၼ်ႉ ၶဝ်ႁဵတ်းၼႆ ၶဝ်ၶိုၼ်းၵႂႃႇဝူၼ်ႉတူၺ်းဝႃႈ ၶဝ်ႁဵတ်းတူၺ်း ဝူၼ်ႉတူၺ်း ပေႃးဢဝ်ၵႂၢမ်းဢင်းၵိတ်ႉဝႃႈၼႆၵေႃႈ ပဵၼ် discussion ၶိုၼ်းဢုပ်ႇၵုမ်ၵၼ်ၼေႃႈ ႁဵတ်းထမ်ႇမသႃမၵ်ႉၵီႇၵၼ်ၼေႃႈ။ ႁဵတ်းထမ်ႇမသႃမၵ်ႉၵီႇၼႆႉ ဢုပ်ႇၵၼ်တြႃး ၶဝ်ၸဝ်ႈႁေႃးမႃးၼႆႉ ၸိူင်ႉၼႆ ၸွင်ႇၸႂ်ႈႁႃႉ။ ၶဝ်ၶိုၼ်းၽႅဝ်ၶဝ်ႈႁိူၼ်း ၶဝ်ၶိုၼ်းမိူဝ်းဢုပ်ႇၵၼ်ၼႃႇ၊ ပေႃႈမႄႈလုၵ်ႈၵၼ်ၼႃႇ တႆးၵေႃႉၵၼ်ၼႃႇ ဢုပ်ႇၵၼ် ၼိူဝ်ၾူၼ်းဢႃႈ ၶိုၼ်းမိူဝ်းဢုပ်ႇၵၼ်။ ဢၼ်ၼႆႉ ပွင်ႇဝႃႈ ဝူၼ်ႉၼႃႇ ဝူၼ်ႉၶိုၼ်း ဢၼ်ၶဝ်ၸဝ်ႈႁေႃးမႃးၼႆႉ ၸွင်ႇၸႂ်ႈတႄႉၼႆ လွင်ႈငမ်းယဵၼ်ၼႆႉ မီးတီႈၼႂ်းႁူဝ်ၸႂ်ႁဝ်း ၵိူတ်ႇဢဝ်ၵူၺ်းၼႆ ပိူၼ်ႈမႃးႁဵတ်းပၼ်ၸိုဝ်ႈ ၶဝ်ၸဝ်ႈ ၶဝ်ၼင်ႇၵၼ်ၶိုၼ်းဢုပ်ႇၵၼ်ၸိူင်ႉၼႆ ၼႆႉပွင်ႇဝႃႈႁဵတ်းသင် ၶဝ်ႁဵတ်းတိတ်ႉသၵတ်ႉ ၶဝ်ၶိုၼ်းဝူၼ်ႉ ဝူၼ်ႉၶိုၼ်းၼႆၵေႃႈ ၸႂ်ႁဝ်းၼၼ်ႉ ဢၵုသူဝ်ႇၼႆႉ ဢမ်ႇၶဝ်ႈမႃးယဝ်ႉ။ ပေႃးႁဝ်းဝူၼ်ႉတြႃးၼႆ ဢၵုသူဝ်ႇၸွင်ႇၶဝ်ႈမႃး ဢမ်ႇၶဝ်ႈ။ ပေႃးၵႂႃႇဝူၼ်ႉတၢင်ႇမဵဝ်းၼႆၵေႃႈ ဢၵုသူဝ်ႇၶဝ်ႈဢိူဝ်ႈၼေႃႈ။ ႁဵတ်းၼႆ ၸဝ်ႈဝႅတ်ႉၼၢမ်းၼႆႉ မၼ်းသွၼ်ၶဝ် ပေႃးတိုၼ်ႇမႃးၵၢင်ၼႂ်ၸဝ်ႉၸဝ်ႉၼႆၵေႃႈ မိူဝ်ႈၼႆႉပဵၼ်ဝၼ်းငမ်းယဵၼ်ႁဝ်း ႁဝ်းတေဝႆႉၸႂ်လီၼေႃႈ။ ပိူၼ်ႈမႃးၽိတ်းႁဝ်းၵေႃႈ ႁဝ်းဢမ်ႇၽိတ်းပိူၼ်ႈ။ မိူဝ်ႈၼႆႉ တၢင်းလွင်ႈငမ်းယဵၼ်ၵဝ်ၼႆႉ တေဢမ်ႇပၼ်မၼ်းလူႉလႅဝ်ၵွပ်ႈပိူၼ်ႈ ၵဝ်တေႁႂ်ႈမၼ်းမၼ်ႈၵိုမ်းမႃးႁႅင်း ၵဝ်တေမီးသတိၸွမ်း။ မၼ်းၸဝ်ႈဝႃႈၼႆ ႁဵတ်းၵၢၼ်သင်ၵေႃႈ ႁဵတ်းဢၼ်လဵဝ်ဝႆႉ သတိႁူႉၸွမ်းဝႆႉဝႃႈ။ ပေႃးဢမ်ႇႁဵတ်းၸိူင်ႉၼၼ်တႄႉ ၸႂ်ႁဝ်းၼႆႉ ဝၢင်းဝိူဝ်ႈလႄႈ ၸႂ်ဢမ်ႇၼိမ်ၼႆ ႁဝ်းၸၢင်ႈႁဵတ်းၽိတ်းၽိတ်းၽိူၼ်ၽိူၼ်ဢႃႈ။ ၵူၼ်းႁေႃႈလူတ်ႉႁေႃႈၵႃးၼႆႉၵေႃႈ မၼ်းလူဝ်ႇႁေႃႈလူတ်ႉႁေႃႈၵႃးၵူၺ်း။ ၵမ်းႁေႃႈလူတ်ႉၼႆႉ ၵမ်းသမ်ႉယိပ်းၾူၼ်းႁႂ်ႈၼႆႉ ၵမ်းပိုတ်ႇၼႆႉ ၶဝ်ႈၵႂႃႇၼႂ်းႁူၺ်ႈၼႂ်းႁွင်ႈဢေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းလူင်းၶူဝ်လႆၵေႃႈ လူဝ်ႇလူင်းၶူဝ်လႆ လူဝ်ႇပိတ်ႉသတိၼၼ်ႉလဵဝ်ၵူၺ်း။ မၢင်ၸိူဝ်းၼႆႉ ဢမ်ႇၸႂ်ႈၼႆႉ လူင်းၶူဝ်လႆၵေႃႈ တိုၵ်ႉယိပ်းၾူၼ်းၵေႃႈ ႁူဝ်ၶိတ်းၵလၵ်ႉ ပလုၵ်ႉပလၵ်ႉၼႆႉ တူၵ်းၵႂႃႇ ၸွင်ႇမီး ဢမ်ႇမီး။ မၼ်းမီးသတိပထၢၼ်ႇဢၼ်ၼၼ်ႉ ဢမ်ႇမီးသင်။ လူဝ်ႇမီးသတိပထၢၼ်ႇဢၼ်လဵဝ်။ ႁဝ်းႁဵတ်းဢၼ်ၼႆႉဢၼ်လဵဝ်ၵေႃႈ တႅမ်ႈလိၵ်ႈၼႆႉၵေႃႈ ၸႂ်ၸပ်းတႅမ်ႈလိၵ်ႈၼႆႉ ပိတ်ႉၸုပၼ်ႇယၢမ်းၽွင်း တႅင်ႇသႂ်ႇတွင်းမႅၼ်ႈမိူဝ်ႈၼႆႉ ပဵၼ်ဢၼ်ၼႆႉဢႃႈ။ မုၼ်ၸဝ်ႈသွၼ်ပၼ်တီႈမိူင်းဢမေႇရိၵၼ်ႇၼႆႉ ပဵၼ်ၶေႃႈၵႂၢမ်းဢၼ်ဝႃႈ ၸဝ်ႈသြႃႇမိူင်းလွင်ႈႁဝ်း ယၢမ်ႈမႃး ပိတ်ႉၸုပၼ်ႇယၢမ်းၽွင်း တႅင်ႇသႂ်ႇတွင်းမႅၼ်ႈမိူဝ်ႈ။ ဢွၼ်ၵၼ်ဝႃႈၸွမ်း ပိတ်ႉၸုပၼ်ႇယၢမ်းၽွင်း တႅင်ႇသႂ်ႇတွင်းမႅၼ်ႈမိူဝ်ႈ။ ဝႃႈတူၺ်းသၢမ်ပွၵ်ႈ။ ပိတ်ႉၸုပၼ်ႇယၢမ်းၽွင်း တႅင်ႇသႂ်ႇတွင်းမႅၼ်ႈမိူဝ်ႈ။ ပိတ်ႉၸုပၼ်ႇယၢမ်းၽွင်း တႅင်ႇသႂ်ႇတွင်းမႅၼ်ႈမိူဝ်ႈ။ ပိတ်ႉၸုပၼ်ႇယၢမ်းၽွင်း တႅင်ႇသႂ်ႇတွင်းမႅၼ်ႈမိူဝ်ႈ။ ပိတ်ႉၸုပၼ်ႇၼႆႉ ႁဝ်းႁဵတ်းသင် ႁဝ်းထွမ်ႇတြႃးၼႃႇ။ တေႃႈလဵဝ်ၼႆႉ ႁဝ်းႁဵတ်းသင် ထွမ်ႇတြႃး ၸႂ်ႁဝ်းယႃႇပေဝၢင်းဝိူဝ်ႈ။ ၶဝ်ၸိူဝ်းၼၼ်ႉ ထွမ်ႇတြႃးၵေႃႈ ၶဝ်ထွမ်ႇၼေႃႈ။ မုၼ်ၸဝ်ႈဝႃႈ ပီႇသၢႆးလႅၼ်ႇၼေႃႈ ယူႇတဵတ်ႈတဵတ်ႈယဵၼ်ယဵၼ် ထွမ်ႇတူၺ်းတြႃးလႄႈ ႁဝ်းတေလၢတ်ႈၼႄ မၼ်းၸဝ်ႈလၢတ်ႈၵႂႃႇယူႇယူႇၵူၺ်း။ ဢဝ်ဢုပမႃႇၶဝ် ႁူႉၸမ်ၸႂ်ၶဝ်ၼၼ်ႉၼႆ လၢတ်ႈၼႄၵၼ်ၵႂႃႇၵူၺ်း။ ဢၼ်မၼ်းၸဝ်ႈလၢတ်ႈ တီႈတွင်းၵေႃႈ မၢင်မဵဝ်းၵေႃႈ ႁဝ်းထွမ်ႇတူၺ်း မၼ်းဝႃႈ ၸႂ်ႁဝ်းၼႆႉ မၢင်ပွၵ်ႈၼႆႉ မိူၼ်သိူဝ်ဝႃႈ မိူၼ်ၼင်ႇၼေႃႈ။ ၸႂ်ႁဝ်းၼႆႉ မၢင်ပွၵ်ႈၼႆႉ မိူၼ်လိင်းဝႃႈ မိူၼ်ၼင်ႇထႅင်ႈ။ မၼ်းဝႃႈ သိူဝ်ၼၼ်ႉၵေႃႈ ႁဝ်းလူဝ်ႇၺွပ်းပႅတ်ႈဢေႃႈ ၼေႃႈ။ သိူဝ်ၼႆႉ ပဵၼ်သင် ပဵၼ်တေႃးသဝႃႈ ဝႆႉၶႂ်ႈမႅၼ်ႈမၼ်းၵေႃႈ ၸွင်ႇၸႂ်ႈ။ သိူဝ်ၼႆႉ ပဵၼ်တေႃးသ ၼၼ်ႉၵေႃႈ ယႃႇပေပၼ်မၼ်းဢွၵ်ႇမႃး ၺွပ်းဝႆႉလႄႈ ယႃႇပေပၼ်ၸိူၵ်ႈလွတ်ႈ ပေႃးလွတ်ႈၵေႃႈ ၵႂႃႇၶူပ်းပိူၼ်ႈၼေႃႈ။ သင်ၼႆ ၸႂ်ႁဝ်းၼႆႉ ပဵၼ်ၸႂ်လိင်းလူး ၸွင်ႇၸႂ်ႈ။ ၼၼ်ႉ မၢင်ႇၶီႈမႆႈ မၼ်းဝႃႈ ၸႂ်ႁဝ်းၼႆႉ ပဵၼ်ၸႂ်လိင်းၼႆ လူဝ်ႇဢဝ်သတိမႃးထိင်း ၵူႈဝႃႈ ဝူၼ်ႉၸုမ်ႈၵႂႃႇဝႃႈၼၼ်လူး။ ၸႂ်ႁဝ်းၼႆႉ မိူၼ်လိင်း လူဝ်ႇဢဝ်သတိမႃးထိင်း ၸင်ႇဝႃႈ ဢမ်ႇဝႃႈ။ မႃးႁဵတ်းၵၢၼ်သတိပထၢၼ်ႇၵေႃႈ ၸႂ်ၼႆႉ မိူၼ်လိင်းၼႃႇ။ သိင်ႇတီႈ သဵတ်ႈတၼ်ႇၼႆႉ ၸႂ်ၼႆႉ ဝူၼ်ႉယူႇသေႇသေႇ မိူၼ်လိင်းဢႃႈ ၵျွၵ်ႉတဵၼ်ႈၵျွၵ်ႉၶွင်ၼႆႉ လူဝ်ႇဢဝ်သတိမႃးထိင်း သွၼ်ၵႂႃႇၸိူင်ႉၼႆၵူၺ်း။ ပေႃးဢမ်ႇမီးသတိထိင်းၸွမ်း မၼ်းတေပၵ်းၶိတ်းဢဝ် လူဝ်ႇလႆႈဝႆႉ ၶွမ်ႇပႅတ်ႉသျိၼ်ႇ ၼေႃႈ ၸႂ်ၵရုၼႃႇ ၸႂ်ဢီးလူ လူဝ်ႇလႆႈမီး ၼေႃႈ loving kindness လူဝ်ႇလႆႈမီး ၸႂ်မဵတ်ႉတႃႇ ၼႆႉပဵၼ်တၢင်းၵတ်းယဵၼ်ၼႆႉ ဢဝ်ဢွၵ်ႇၼႂ်းမၢၵ်ႇလမ်းႁူဝ်ၸႂ်ႁဝ်း။ တႄႇဝႃႈ ယေႃးၵီႇၶဝ် ပေႃးမႃးၼင်ႈတြႃး မၢင်ပွၵ်ႈၼႆႉ ပီႇတိ သေႃးမၼတ်ႉ ႁူမ် သေႃးမၼတ်ႉသ ႁူမ်ၸူမ်းမႃးၼႆႉ မဵဝ်းတြႃးမၼ်းၼၼ်ႉၵေႃႈ ၼေႃႈ ၽႂ်ႁဵတ်းလႆႈ ၽႂ်ႁဵတ်းလႆႈၵေႃႈ မၼ်းလႆႈၵူၺ်း။ ပေႃးဢမ်ႇမႃးၸႅင်ႈၵမ်ၼႆ ႁဝ်းၶႂ်ႈလႆႈလွင်ႈငမ်းယဵၼ် ၸွင်ႇႁဝ်းတေလႆႈဢႃႈ။ ၵႃႇယိၵသုၶ ၸေႇတသိၵသုၶ ၵႃႇယပတ်ႉသတိ စိတ်ႉတပတ်ႉသတိ ၵႃႇယဝိဝေႇၵ စိတ်ႉတဝိဝေႇၵ လွင်ႈငမ်းယဵၼ် ၸိူဝ်းၼႆႉၼႆႉ ပေႃးဢမ်ႇမႃးႁႃၼႂ်းတြႃးၼႆ မၼ်းဢမ်ႇမီးလႆႈ။ ဢၼ်ၵူၼ်းမိူင်းဢမေႇရိၵၢၼ်ႇၶဝ်ၼၼ်ႉ ၶဝ်ႁႃတၢင်းၼွၵ်ႈၼႆႉ မၼ်းၵေႃႈလႆႈၵတ်းယဵၼ် ၼိုင်ႈၵႅပ်ႈၼိုင်ႈၵမ်း ၵျေႃႇသႂ်ႇ ၼိုင်ႈၵႅပ်ႈၼိုင်ႈၵမ်းၵူၺ်း။ ၵူၺ်းၵႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇၼႆႉ လွင်ႈလႂ်ၵေႃႈ ၼႂ်းလေႃးၵႃႉၼႆႉ သမ်ႉဢမ်ႇမၼ်ႈၵိုမ်း ၸွင်ႇမၼ်ႈၵိုမ်း။ ဢၼ်ပျေႃႇၼႆႉၵေႃႈ မၼ်းဢမ်ႇမၼ်ႈၵိုမ်းႁိုင် ၵမ်းၶိုၼ်းႁၢႆၵႂႃႇ။ ဢၼ်တေမႃးၵျေႃႇႁႂ်ႈမၼ်ႈၵိုမ်းႁိုင် ၵတ်းၸိုၼ်ႈယဵၼ်သႂ်ၼႆႉ ပဵၼ်တီႈၼႂ်းမၢၵ်ႇလမ်းႁူဝ်ၸႂ်ႁဝ်းၵူၺ်း။ မၼေႃး ပုပ်ႉပိင်ႇၵမႃႇ ထမ်ႇမႃႇ မၼေႃး သိတ်ႉထႃႇ မၼေႃးမယႃႇၼႃႇ ၸႂ်ၼႆႉပဵၼ်ပိူင်လူင်မၼ်းၼႃႇ။ ၼေႃႈ ႁဝ်းလူဝ်ႇဢဝ်သတိဢွၼ်ႇမႃးထိင်း ၸႂ်ႁဝ်းၼႆႉမိူၼ်လိင်း ဢဝ်ဢီႈသင်မႃးထိင်း ဢဝ်သတိမႃးထိင်း ဢဝ်မႃးထိင်း ဢဝ်သတိမႃးထိင်းဢႃႈၼေႃႈ။ ၸႂ်ႈမႄႈ။ ၶဝ်ၸိူဝ်းၼၼ်ႉ ၶဝ်ဝူၼ်ႉၸွမ်းၼႃႇ ဝူၼ်ႉၸွမ်းဢေႃႈ။ မုၼ်ၸဝ်ႈၵေႃႈသွၼ်ၶဝ် ႁဝ်းမႃး သူမႃးႁၼ်ႁဝ်းမိူဝ်ႈၼႆႉ သူၸူမ်းသိူဝ်း သူဝႃႈသူငမ်းယဵၼ်၊ ပေႃးသူဢမ်ႇပႆၸွမ်းႁဝ်းၼႆ သူဢမ်ႇငမ်းယဵၼ်လႆႈ။ ႁဝ်းတေပႆၼႆႉ 2300 လၵ်း တီႈၵႂႃႇသုတ်းတီႈဝႃႇသျိၼ်ႇတီႇသီႇ ႁႃႉ ဢမ်ႇၸႂ်ႈ။ လွင်ႈဢၼ်သူင်ႇမဵတ်ႉတႃႇငမ်းယဵၼ်ၼႆႉ လူဝ်ႇလႆႈသူင်ႇတေႃႇၸူဝ်ႈသုတ်းပၢၼ်။ ၶၢဝ်းတၢင်းႁဝ်းၵေႃႈ ဢမ်ႇပႆႇသုတ်း။ ပိၵ်ႉသမ်ႉဝႃႈ သုတ်းတီႈဝဵင်းဝႃႇသျိၼ်ႇတီႇသီႇၵေႃႈ မၼ်းပႆႇသုတ်း။ သူၵေႃႈ ႁဝ်းႁႃး တင်းမူတ်းတင်းသဵင်ႈၼႆႉ လူဝ်ႇလႆႈသူင်ႇ ႁႂ်ႈတူဝ်ၸဝ်ႈၵဝ်ႇ ၵတ်းယဵၼ်ဢွၼ်တၢင်း၊ သူင်ႇမဵတ်ႉတႃႇပၼ်တူဝ်ၸဝ်ႈၵဝ်ႇ၊ သူင်ႇမဵတ်ႉတႃႇပၼ် ပီႈၼွင်ႉႁဝ်း ဢူႈႁဝ်း မႄႈႁဝ်း မၼ်းၵေႃႈသွၼ်ပၼ်ဢေႃႈ။ ယႃႇပေလိုမ်း ၵျေးၸူး ဢူႈႁဝ်း မႄႈႁဝ်း မၼ်းၵေႃႈသွၼ်ၶဝ်ၼၼ်ႉ ယၢမ်ႈငိၼ်းတြႃးၸိူဝ်းၼႆႉ ႁဝ်းၸိူဝ်းၼႆႉ လႆႈငိၼ်းၼႆႉ ဢလူဝ်း သမ်ႉပေႃးၶႂ်ႈလူၼ်ႉႁူဢေႃႈ ဝႃႈၼၼ်ၼႃႇ တႄႉဝႃႈ ပီႈၼွင်ႉၶဝ် မိူင်းတႆး လႆႈတြႃးမႃး လႆႈငိၼ်း ပေႃးလူၼ်ႉႁူဢေႃႈ။ လူၼ်ႉႁဵတ်းလႆႈ ဢမ်ႇၸိုင်ၵေႃႈ ၶဝ်ႈႁူၽၢႆႇၼႆႉ ဢွၵ်ႇၽၢႆႇၼႆႉ၊ ၶဝ်ႈႁူၽၢႆႇၼႆႉ သမ်ႉဢွၵ်ႇၽၢႆႇၼႆႉ ႁဵတ်းၼႆယဝ်ႉ ပိူၼ်ႈႁွင်ႉလူၼ်ႉႁူၼၼ်ႉ။ ဢမ်ႇဢဝ်သႂ်ႇၸႂ်ၼႆႉ ဢမ်ႇလႆႈၼႃႇ။ ပေႃးႁူႉမႃးၵေႃႈ တြႃးဢၼ်လႂ်ၵျႃႉ ဢၼ်လႂ်ၶႅမ်ႉ ဢဝ်သႂ်ႇၸႂ်ဝႆႉ မၢတ်ႈဝႆႉ မၢႆဝႆႉ တွင်းဝႆႉ ၼႆႉမၼ်းၵေႃႈ မီးၵႃႈၶၼ်ၼႆႉၼေႃႈ။ ဢၼ်ၼႆႉ ႁဝ်းလူဝ်ႇပွင်ႇၸႂ်ၼေႃႈ။ ဢဝ်ဝႃႈ ၶိုၼ်းမႄးဝႃႈၸွမ်း ႁပ်ႉဝႆႉတီႈယူႇ ပၼ်ယိုၼ်ႈလူႇ ယူႇထွမ်ႇတွင်းဝူၼ်ႉၵမ်။ ႁပ်ႉဝႆႉတီႈယူႇ ပၼ်ယိုၼ်ႈလူႇ ယူႇထွမ်ႇတွင်းဝူၼ်ႉၵမ် ၵဝ်ႈပိူင်တၢင်းလီ ဢမ်ႇတဵမ်ပီ ၽီၶဝ်မႆႈၸႂ်ၼမ်။ ၵဝ်ႈပိူင်တၢင်းလီ တဵမ်ထူၼ်ႈပီ ၽီၶဝ်သိူဝ်းၸႂ်ၼမ်။ ၸိူဝ်းႁဝ်းၵေႃႈ ၼင်ႇႁိုဝ်ပေႃးတေတဵမ်ထူၼ်ႈၼၼ်ႉၼႆ ႁဝ်းၵေႃႈ တၢင်းလီၵဝ်ႈဢၼ်ၼႆႉ လူဝ်ႇႁဵတ်းမူတ်းမူတ်းဢႃႈ။ ၵမ်းလိုၼ်းသုတ်းမႃး ၽီမၢႆၸုမ်းမၢႆၵဝ်ႈၼႆႉ လူင်းမႃး ၸုမ်းလႂ် ၼႃႇ ၽီၸုမ်းမၢႆၵဝ်ႈၼႆႉ ၶုၼ်ၽီၼၢင်းၽီၸုမ်းၼႆႉ လူင်းမႃးၼႆႉ ငဝ်းလႅင်းၶဝ်ၵေႃႈ ႁိူဝ်ႈႁိူဝ်ႈႁိူင်းႁိူင်း ၼေႃႈ။ တူဝ်ၶဝ်ၼႆႉၵေႃႈ ၸိုၼ်ႈၸိုၼ်ႈသႂ်သႂ် ဢိၼ်ႇတရေႇၵေႃႈမီး လူင်းႁေလႄႈ မႃးဝႆႈၽြႃး တင်းၽုင်လူင် လူင်းမႃးဝႆႈၽြႃး။ ၶဝ်မႃးဝႃႈၸိူင်ႉႁိုဝ် ၽြႃးပဵၼ်ၸဝ်ႈၶႃႈ ႁဝ်းၶႃႈၼႆႉ တၢင်းလီၵဝ်ႈပိူင်ၼႆႉ ႁဝ်းႁဵတ်းတဵမ်ထူၼ်ႈမူတ်းၶႃႈ။ ႁပ်ႉၵေႃႈႁပ်ႉတွၼ်ႈ ဝႆႈၵေႃႈဝႆႈ တီႈယူႇၵေႃႈပၼ် ႁပ်ႉဝႆႈတီႈယူႇ ပၼ်ယိုၼ်ႈလူႇၵေႃႈလူႇတၢၼ်း ယူႇၸမ်ၸဝ်ႈၶဝ် ႁဵတ်းဝေႇဝဵတ်ႉၸႃႇၵေႃႈႁဵတ်း ထွမ်ႇတြႃးၶဝ်ၸဝ်ႈၵေႃႈထွမ်ႇ တွင်းၵေႃႈႁဝ်းၶႃႈတွင်း တြႃးၼေႃႈ ႁဝ်းတွင်းၵႂႃႇၼၼ်ႉၵေႃႈ ဝူၼ်ႉၸွမ်း ထတ်းသၢင်ၸွမ်း လိူဝ်သေၼႆႉ ဢမ်ႇၵႃး ႁဝ်းၵမ်ၸွမ်း ဝႃႈၼႆ။ ၶဝ်ယင်းၸွမ်း ၵမ်ၸွမ်း ထွမ်ႇတြႃးၼႆႉ ဢမ်ႇၸႂ်ႈဝႃႈ ထွမ်ႇပွၵ်ႈလဵဝ် ယဝ်ႉၵႂႃႇ ဢမ်ႇၸႂ်ႈ။ ၶဝ်ႈတြႃးၼႆႉ ၶဝ်ႈပွၵ်ႈလဵဝ်ႁေ ဢထိတ်ႉထၢၼ်ႇဢွင်ႇယဝ်ႉ ယဝ်ႉၵႂႃႇ ဢမ်ႇၸႂ်ႈ။ ၽႅဝ်မိူဝ်းႁိူၼ်းၵေႃႈ လူဝ်ႇႁဵတ်းဢသေႇၼၵမ်ႇ လူဝ်ႇႁဵတ်းသေႇသေႇ။ ၶဝ်ႈတြႃးပွၵ်ႈလဵဝ်ၵေႃႈ လူဝ်ႇၽိုၵ်းၵႂႃႇ ၵူႈဝၼ်းၵူႈၶိုၼ်း ယႃႇပေပၼ်မၼ်းလိုမ်းၼႆ။ ဢၼ်ၼႆႉပွင်ႇဝႃႈ မၼ်းတဵမ်ထူၼ်ႈၼႃႇ။ ဝႃႈမၢင်ၸိူဝ်းမႃးၶဝ်ႈတြႃးလိူၼ်ၼိုင်ႈဢႃႈ ၶဝ်ႈပၢတ်ႈၼႃႈ ၶဝ်ႈ 10 ဝၼ်းၼႃႈ ပေႃးယဝ်ႉၵေႃႈ တြႃးၶျႃႉပႅတ်ႈပလိုၵ်ႉၼႆၵေႃႈ ဢမ်ႇၶိုၼ်းႁဵတ်းသင်ဢိတ်း။ ဢၼ်ၼၼ်ႉဢမ်ႇၸႂ်ႈလၢႆးမၼ်း။ ပေႃးႁဵတ်းယဝ်ႉ လူဝ်ႇႁဵတ်းၸွမ်း ႁဵတ်းၸွမ်း ပႃႇဝိတေႇ ပႃႇဝလိၵတႃႇ။ ဢၼ်ၼႆႉ ၸုမ်းၽီမၢႆၵဝ်ႈၼႆႉ ၶဝ်ၼႆႉၵျၢင်ႉၵမ်ၸွမ်းဢေႃႈ။ ၶဝ်ပဵၼ်ၽီၸၼ်ႉသင်လႃႇ၊ ၶဝ်ပဵၼ်ၸၼ်ႉဢရိယႃႇ မူတ်းမူတ်းဝႃႈ ပဵၼ်ၸၼ်ႉဢရိယႃႇဝႃႈၼႆ။ ပဵၼ်ၼင်ႇၵေႃႈ တီႈဢေႇသုတ်းမၼ်း ၵမ်ႈၽွင်ႈၵေႃႈပဵၼ်သေႃးတႃႇပၼ်ႇ ၵမ်ႈၽွင်ႈပဵၼ်သၵတႃႇၵၢမ်ႇ ၸိူဝ်းပဵၼ်ၸုမ်းၽီၼႆႉ။ ၸုမ်းမၢႆၵဝ်ႈၼႆႉတႄႉ ၽြႃးပဵၼ်ၸဝ်ႈဝႃႈ ၶဝ်ပဵၼ်ၵျၢင်ႉၵမ်ၸွမ်းလႄႈ ၶဝ်လႆႈႁူႉဢၼ်တြႃးၵႂႃႇ။ ထၢင်ႇဝႃႈ ႁဝ်းမႃးတူၺ်း ဢၼ် Vox for Peace ၼႆႉၼေႃႈ ၵူၼ်းမိူင်းဢမေႇရိၵၢၼ်ႇၶဝ်လႄႈသင် ၸိူဝ်းသူတူၺ်းၼိူဝ်ဢွၼ်ႊလၢႆႊၸိူဝ်းၼႆႉလႄႈသင် တူၺ်းၼိူဝ်ယူႇထုပ်ႉႁႃႉ တူၺ်းၼိူဝ်တိၵ်ႉတွၵ်ႉႁႃႉ တူၺ်းၼိူဝ်လၢႆးႁႃႉ ၸိူဝ်းၼႆႉ ႁၼ်ဢၼ်ၼၼ်ႉၼႆႉ ဢေႃႈ ၶဝ်ၸဝ်ႈၼႆႉပႆၼႆႉ ဢမ်ႇၸႂ်ႈပႆလၢႆလၢႆ ၶဝ်ဢဝ်ၸွမ်းလွၵ်းလၢႆးၽြႃးပဵၼ်ၸဝ်ႈ သရတ ၽိၵ်ႉၶဝေႇ ၸႃႇရိၵၼ်ႇ တိတိထထမ်ႇမံ ၽြႃးပဵၼ်ၸဝ်ႈတိုၵ်းသူၼ်းရႁၼ်းတႃႇ 60 ၼၼ်ႉ ၸဝ်ႈရႁၼ်းၶဝ် ဢွၵ်ႇၶၢဝ်းတၢင်းလႄႈ ၵႂႃႇႁႃႁေႃးတြႃး ႁူဝ်ႁၢင်ၵၢင်လီၼၼ်ႉ ပၼ်ပိူၼ်ႈလႄႈၼႆ ၶဝ်ၸဝ်ႈၼႆႉ ပိူၼ်ႈထၢမ်ၶဝ်လႄႈၼေႃႈ သူၸဝ်ႈႁဵတ်းသင်ပဵၼ်ရႁၢၼ်း သူၸဝ်ႈသမ်ႉၵျၢင်ႉၵမ်ၸိူင်ႉႁိုဝ် ဢၼ်ၼၼ်ႉလႆႈလၢတ်ႈလႄႈ ၵူၺ်းၵႃႈ ဢၼ်ႁဝ်းမႃးလၢတ်ႈၼႆႉ ဢမ်ႇၸႂ်ႈဝႃႈႁဝ်းမႃးႁူၺ်းသူ ႁႂ်ႈမႃးပဵၼ်ၸဝ်ႈၶိူဝ်းၵူၺ်း ယၢင်ႇပုတ်ႉထၽႃႇသႃႇ ဢမ်ႇၸႂ်ႈ သူလူဝ်ႇ ၼႆႉမၼ်းပဵၼ် ဢၼ်လူမ်းၶဝ်ႈလူမ်းဢွၵ်ႇၼႆႉ ႁဝ်းမီးယူႇၵူႈၵေႃႉၼႆဝႃႈ ၸွင်ႇမီးၵူႈၵေႃႉ။ ပေႃးဢမ်ႇမီး ပိူၼ်ႈတေႃႉဢွၵ်ႇဝဵင်းဢႃႈၼေႃႈ ပိူၼ်ႈတေႃႉဢွၵ်ႇဝၢၼ်ႈၼေႃႈ ၸွင်ႇမီးၵူႈၵေႃႉ။ မီးၵူႈၵေႃႉ ဢမ်ႇလႆႈသိုဝ်ႉလူင်းၼႆႉ ဢမ်ႇလႆႈသိုဝ်ႉဢဝ် မီးၵူႈၵေႃႉ။ တူၺ်းဢၼ်ၼႆႉၵူၺ်းလႃႈ လူမ်းၶဝ်ႈလူမ်းဢွၵ်ႇ မၢႆတွင်းႁူဝ်ၸႂ်ႁဝ်းၼႆႉ မၼ်းၵိုမ်း ဢၼ်လႂ်ၵေႃႈ မၼ်းၵိုမ်း ႁဝ်းလူဝ်ႇပွင်ႇၸႂ်ဢၼ်ၼႆႉၵူၺ်း။ လူမ်းၶဝ်ႈ ပေႃးမၼ်းၶဝ်ႈၵႂႃႇၵေႃႈ မၼ်းၵေႃႈႁၢႆဢႃႈ ၶိုၼ်းပဵၼ်လူမ်းဢွၵ်ႇ ဢၼ်ဢွၵ်ႇမႃးၵေႃႈ ၵမ်းၵေႃႈႁၢႆၶိုၼ်းၼေႃႈ။ မၼ်းယူႇ မၼ်းၵိုမ်းဢေႇမဵဝ်း သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ မၼ်းဢမ်ႇတဵင်ႈသေမဵဝ်းၼႆ ၼႆႁဝ်းလူဝ်ႇလႆႈပွင်ႇၸႂ် ၸင်ႇဝႃႈ Works for Peace ဢၼ်ဝႃႈၼႆႉၼႆႉ ၶဝ်ၸဝ်ႈၼႄပၼ်တူဝ်ယၢင်ႇမၼ်း ဢၼ်တြႃး သတိပထၢၼ်ႇႁေ သူင်ႇမဵတ်ႉတႃႇႁေ သတိလူမ်းၶဝ်ႈလူမ်းဢွၵ်ႇႁေ သွၼ်ပၼ်တၢၼ်ႇၼႆႉၵူၺ်း။ ဢၼ်ၼႆႉၵေႃႈ ပေႃးဝႃႈႁပ်ႉဢဝ်လႆႈတၢၼ်ႇၼႆႉၼႆၵေႃႈ ၽွၼ်းလီမၼ်းၵေႃႈဢမ်ႇဢေႇ။ ၶွင်ၶဝ်ယူႇမိူင်းပုၼ်ႉၼႆႉ ႁဝ်းဝႃႈၼၼ်ၼႃႇ ၶဝ်ယၢမ်ႈယၢမ်ႈႁၼ်မုၼ်ၸဝ်ႈဢမ်ႇၸႂ်ႈၼႃႇ။ ပွၵ်ႈၼႆႉတႄႉ ၶဝ်ယၢမ်ႈႁၼ်ၼေႃႈ ၼေႃႈ။ Have you ever seen me? ၸွင်ႇယၢမ်ႈႁၼ်ႁဝ်းၸိူင်ႉၼႆ။ ၶဝ်ဝႃႈ never seen, ဢမ်ႇယၢမ်ႈႁၼ်သေပွၵ်ႈ ၶဝ်ၸိူင်ႉၼႆဝႃႈ။ တႄႉၵေႃႈ တေႃႈလဵဝ် ၶဝ်လႆႈႁၼ်ၼၼ်ႉၼႃႇ ၶဝ်လႆႈႁၼ်ၼႆႉ လႆႈထွမ်ႇတြႃးၶဝ်ၸဝ်ႈ။ ႁဝ်းတူၺ်းႁၼ်ၼၼ်ႉၼႃႇ ႁဝ်းၵေႃႈၸူမ်းၸွမ်းဢႃႈ။ ပဵၼ်ပုတ်ႉထၽႃႇသႃႇၸဝ်ႈၼိုင်ႈပႃးၼိုင်ႈၵေႃႈ ဢဝ်ၵုင်ႇမုၼ်ၸွမ်းၶဝ်ၸဝ်ႈဢႃႈ။ ၵေႃႈလူဝ်ႇသူးတွင်းပၼ် ႁႂ်ႈၶဝ်ၸဝ်ႈ ပႆၽႅဝ်ထိုင်တီႈ ငဝ်ႈၸိုင်ႈဝဵင်းလူင် ဝႃႇသျိင်ႇတၼ်ႇ တီႇသီႇ မိူင်းဢမေႇရိၵၢၼ်ႇၼႆႉ လႆႈဝႃႈမၼ်းပဵၼ်မိူင်းၸိၵ်းၸွမ်ၼႂ်းလူၵ်ႈၵမ်ႇၽႃႇၼၼ်ႉၼႃႇလႄႈၼေႃႈ။ ၶဝ်တေတုၵ်းယွၼ်း ဝၼ်းလိူၼ်ႁူၵ်းမူၼ်းၼႆႉ ႁႂ်ႈလႆႈပဵၼ်ဝၼ်းဢိုတ်းလုမ်း ၶဝ်တေတုၵ်းယွၼ်းၸိူင်ႉၼႆယူႇ တူၺ်းၶဝ်ၸဝ်ႈၼႆႉ။ ပေႃးဝႃႈ ဢၼ်ၶဝ်ၸဝ်ႈၽႅဝ်မႃးဝဵင်းလႂ်ဝဵင်းၼၼ်ႉၼႆၵေႃႈ ၸႄႈဝဵင်း မိူၼ်ၼင်ႇၶဝ်ၽႅဝ်မႃးမိူင်းတႆး ၽႅဝ်တီႈတွင်ႇၵျီးဝၼ်းၼႆႉၼႆၵေႃႈ ဝဵင်းတွင်ႇၵျီးၼၼ်ႉ ၶဝ်တႅပ်းတတ်းဢဝ်ဝၼ်း ဢၼ်ၶဝ်ၸဝ်ႈၽႅဝ်ဝၼ်းၼႆႉ ဝဵင်းတွင်ႇၵျီးႁဝ်းၼႆႉ ႁဝ်းပဵၼ်ဝဵင်းပႆတၢင်း တၢင်းငမ်းယဵၼ်ၼႆ ၶဝ်တေဢွၼ်ၵၼ်ႁဵတ်းၵူႈပီဝႃႈၼႆ ပွင်ႇဝႃႈ ဢမ်ႇၸႂ်ႈဝႃႈ ယဝ်ႉၵႂႃႇၸိူင်ႉၼႆ ဢမ်ႇၸႂ်ႈၼေႃႈ။ ၼႆႁဝ်းတူၺ်းၸွမ်းၼိူဝ်ၾဵတ်ႉၼိူဝ်လၢႆးၵေႃႈ ႁႂ်ႈလႆႈပွင်ႇၸႂ် ဢေႃႈ ၶဝ်ၸဝ်ႈၼႆႉ ၸွမ်း ယဵပ်ႇၸွမ်းႁွႆးတိၼ်ၽြႃးပဵၼ်ၸဝ်ႈလႄႈ ဢဝ်တြႃးပိုၼ်ၽႄႈ ၵူၺ်းၵႃႈ ႁူၺ်းဢဝ်ၽႃႇသႃႇပိူၼ်ႈ ၸိုဝ်ႈႁႂ်ႈပိူၼ်ႈႁူႉ တြႃး သၽႃႇဝ လေႃးၵလူင်ၼႆႉ သၽႃႇဝထမ်ႇမႃႇ ၼေႃႈ တြႃးၽြႃးပဵၼ်ၸဝ်ႈၼႆႉ မၼ်းမိူၼ်ၸိူင်ႉၼမ်ႉဢႃႈ ၼေႃႈ။ ၽႂ်ဢဝ်သုၵ်ႈၵေႃႈ ၽႂ်သုၵ်ႈလႆႈၵေႃႈ မၼ်းလီ၊ ၽႂ်သီလႆႈၵေႃႈ မၼ်းၵဵင်ႇ။ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈၼႃႇ။ ႁဝ်းယူႇၼႂ်းၸၢဝ်းၶိူဝ်း ပုတ်ႉထၽႃႇသႃႇၼႆႉ တြႃးၼႆႉၵေႃႈ ပေႃးဢမ်ႇၵျၢင်ႉၵမ်ၸွမ်းၵေႃႈ တၢင်းလီၵဝ်ႈပိူင် ၵဝ်ႈပိူင်တၢင်းလီ ဢမ်ႇတဵမ်ပီၼႆၵေႃႈ ႁဝ်းၼႆႉၵေႃႈ ဢမ်ႇပေႃးလႆႈသိူဝ်းၸႂ်။ ပေႃးဢမ်ႇပႆႇပဵၼ်ဢရိယႃႇၼႆ ပႆႇလႆႈသိူဝ်းၸႂ်ၵွပ်ႈၼႆလႄႈ ၸင်ႇလႆႈမႃးၵျၢင်ႉၵမ်တြႃး ၸင်ႇမႃးၶဝ်ႈၵၢၼ်သတိပထၢၼ်ႇၼႆ ႁဵတ်းၵၢၼ်တြႃးၼႆ မၼ်းပဵၼ်ပိူင်လူင်မၼ်းၼေႃႈ။ ၸင်ႇဝႃႈ ယေႃး ၸ ဢူဝ်ႇၸ သတံ ၸီႇဝေ ဢပ်ႉပသံ ဢုတယပယံ ဢေႇၵႁံ ၸီႇဝိတသ်ယေႃး ပသ်သတေႃး ဢုတယပယံ။ ၵူၼ်းႁဝ်းၼႆႉ ဢႃႇယုယၢဝ်း 100 ပီၵေႃႈယဝ်ႉ ယေႃး ၸ ဢူဝ်ႇၸ သတံ ၸီႇဝေ ဢႃႇယုယၢဝ်း 100 ပီၵေႃႈယဝ်ႉ ဢၼ်ၼၼ်ႉ ၽြႃးပဵၼ်ၸဝ်ႈဝႃႈ မၼ်းပႆႇမျၢတ်ႈ ပႆႇမီးၵႃႈၶၼ်ဝႃႈ။ ဢေႇၵႁံ ၸီႇဝိတသ်ယေႃး ပသ်သတေႃး ဢုတယပယံ ဝၼ်းလဵဝ်ၵူၺ်း ပေႃးဝႃႈႁူႉႁၼ် သၽေႃး ဢၼိၵ်ႉၸ တုၵ်ႉၶ ဢၼတ်ႉတ ဢမ်ႇမၼ်ႈဢမ်ႇတဵင်ႈ ၵွႆႁၢႆလႅဝ်သဵင်ႈၼႆ ဝၼ်းၼၼ်ႉ ပဵၼ်ဝၼ်းမီးၵႃႈၶၼ် ဝၼ်းမျၢတ်ႈဝၼ်းထွတ်ႈယဝ်ႉၼႆ ၽြႃးပဵၼ်ၸဝ်ႈ ၶွတ်ႇယွတ်ႈတြႃးၸိူင်ႉၼႆၼေႃႈ။ ၸင်ႇဝႃႈ သူၵေႃႈႁဝ်းႁႃး ႁဝ်းလႆႈမႃး ၶဝ်ႈပၢင်ပွႆး မႁႃႇသတိပထၢၼ်ႇ ၺီႇလႃႇၶၢမ်ႇလူင်ၼႆႉၼႆၵေႃႈ တၢင်းလီၼႆႉ လူဝ်ႇလႆႈႁဵတ်း တွတ်ႈတႄႉႁႃး တေလႆႈႁဵတ်းတဵမ်တဵမ်ထူၼ်ႈထူၼ်ႈၼႃႇ၊ ႁဵတ်းတဵမ်တဵမ်ထူၼ်ႈထူၼ်ႈၼႃႇ။ ဢွၼ်ၵၼ်ဝႆႉ ၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ဝိပသ်သၼႃႇၵမ်ႇမထၢၼ်းၼႆႉ ယႃႇပေလူင် ယႃႇပေလိုမ်းၼႃႇ။ မိူဝ်ႈၼႆႉ သူးတွင်းပၼ် ပေႃႈမႄႈၶဝ်ၵေႃႈ ၵႂႃႇတႃႇပႆတၢင်းၸိူဝ်းၼႆႉၵေႃႈ ႁႂ်ႈလႆႈပဵၼ်လွင်ႈတၢင်း ပုၼ်ႈတႃႇငမ်းယဵၼ်ၼႃႇၼေႃႈ။ လူၵ်ႈၵမ်ႇၽႃႇၵေႃႈ ႁႂ်ႈငမ်းယဵၼ်၊ မိူင်းၵေႃႈ ႁႂ်ႈငမ်းယဵၼ်၊ ၵူၼ်းတင်းမူတ်းတင်းသဵင်ႈၵေႃႈ ႁႂ်ႈငမ်းယဵၼ်၊ တူဝ်ၸဝ်ႈၵဝ်ႇလူဝ်ႇငမ်းယဵၼ်ၼၼ်ႉတင်း ၼေႃႈ။ ပေႃးဝႆႉၸႂ်လီ ယေႃးၼိသေႃးမၼသိၵႃႇရၼႆၵေႃႈ ၵူႈၵေႃႉၵူႈၵူၼ်း ပေႃးဝႆႉၸႂ်လီၵေႃႈ လေႃးၵၼႆႉ မၼ်းတေၵတ်းယဵၼ်လီ တေလႆႈႁွတ်ႈထိုင်မိူင်းၵူၼ်းလီ မိူင်းၽီမျၢတ်ႈ တေႃႇပေႃးထိုင်ၼိပ်ႉပၢၼ်ႇၼၼ်ႉၼႆ ႁဝ်းတေလႆႈမီးပႃႇရမီႇၵႂႃႇ ၵူႈၽႂ်တၼ်းမၼ်းယဝ်ႉၼႆ။ မိူဝ်ႈၼႆႉ ႁဝ်းၸဝ်ႈမႃးမဵတ်ႉတႃႇတြႃးပၼ်တၢၼ်ႇၼႆႉ ဢွၼ်ၵၼ်ၼင်ႈတြႃး 3 မိၼိတ်ႉၼႆၶႃႈၼေႃႈ။ ၼႃႇ ဢွၼ်ၵၼ်ၼင်ႈတြႃး 3 မိၼိတ်ႉ။